ၵူၼ်းမၼ်း ၽုၺ်ႇၽၵ်းတူပၼ်ၶုၼ်ၶိၼ်းဢွၵ်ႇၵႂႃႇ။ ဝၢႆးသေၶုၼ်ၶိၼ်းဢွၵ်ႇၵႂႃႇယဝ်ႉ ၸင်ႇႁွင်ႉလုၵ်ႈၼွင်ႉမၼ်း ႁၢၼ်ထွင်းသေလၢတ်ႈဝႃႈ ဢၢႆႈၶုၼ်ၶိၼ်းၼႆႉ မၼ်းပဵၼ်ၵူၼ်းဢၼ်ႁဝ်းထုၵ်ႇယမ်ဝႆႉဢေႃႈ။ ပေႃးပွႆႇမၼ်းၵႂႃႇတႄႉၸိုင် ၸၢင်ႈပဵၼ်ၶဵၼ်လူင်ႁဝ်းမႃးၶိုၼ်းထႅင်ႈဢေႃႈ။ ၵဝ်ၶႂၢင်းဢသၢၵ်ႈမၼ်းၼႂ်းတပ်ႉၼႆႉၵူၺ်း၊ မိူဝ်ႈလဵဝ်ဢမ်ႇမီးတႂ်ႈတႃၵဝ်ယဝ်ႉ၊ မၼ်းပူၼ်ႉတပ်ႉၵဝ်ၵႂႃႇယဝ်ႉလူး။ သူဢွၼ်ၵၼ်လမ်းၸွမ်းၵႂႃႇလႄႈ ၼႆလႄႈ ႁၢၼ်ထွင်းၸင်ႇဢွၼ်သိုၵ်း 40 သေ လမ်းၸွမ်းၵႂႃႇ။ မိူဝ်ႈၶုၼ်ၶိၼ်းဢွၵ်ႇတပ်ႉၵႂႃႇၼၼ်ႉ ၸင်ႇၵႂႃႇႁူပ်ႉမႅၼ်ႈလၢမ်းၽုၼ်းလႄႈ လၢမ်းၽုၼ်းၸင်ႇထၢမ် ၵဝ်လႆႈၶၢဝ်ႇဝႃႈ လီႇတုင်းၶျၢႆး ဢဝ်တႆး 100 မႃးယိုဝ်းလဵၼ်ႈၼႂ်းတပ်ႉမၼ်းၼႆ သင်ဝႃႈၶၢဝ်ႇဢၼ်ဢမ်ႇယုမ်ႇလႆႈၼႆႉ ပဵၼ်မႃးတႄႉၸိုင် ၵဝ်ၶႂ်ႈႁူႉလွင်ႈတႆးၸိူဝ်းၼၼ်ႉပဵၼ်ႁိုဝ်ၵႂႃႇ။ ၶုၼ်ၶိၼ်းၸင်ႇတွပ်ႇဝႃႈ ၸိူဝ်းဢၼ်ဝၢတ်ႇဝႆႉလႄႈ ပႆႇတၢႆၼၼ်ႉ ဢမ်ႇႁိုင်ဢမ်ႇၼၢၼ်း တေတၢႆယဝ်ႉ။ ၵဝ်ပဵၼ်ၵေႃႉလဵဝ် ဢၼ်ဢမ်ႇတၢႆသေလွတ်ႈမႃးဢေႃႈ ၼႆသေ သိုပ်ႇၶႆႈၼႄလွင်ႈတၢင်း ဢၼ်မၼ်းထူပ်းမႃးၼၼ်ႉ ၸူးလၢမ်းၽုၼ်းယူႇယဝ်ႉ။ လၢမ်းၽုၼ်းယၵ်ႉတူၺ်းၶုၼ်ၶိၼ်း လႅပ်ႈတေလႅတ်းၼင်ႇမႅဝ်းဝႆႉလႄႈ ၸင်ႇလၢတ်ႈဝႃႈ မႂ်းမႃးၸွမ်းႁိူၼ်းႁဝ်းၵမ်းလဵဝ်၊ ပေႃးဢမ်ႇၼၼ် ၶႄႇတေလမ်းလူၺ်းမႃးသွၵ်ႈဢဝ်မႂ်းတၢႆယဝ်ႉ ၼႆသေ လၢမ်းၽုၼ်းၸူဝ်းၶုၼ်ၶိၼ်းမိူဝ်းႁိူၼ်းၶဝ်ယဝ်ႉ ၸႂ်ႉၼွင်ႉယိင်းမၼ်း မူဝ်ၶမ်း လုမ်းလႃးလဵင်ႉလူၶုၼ်ၶိၼ်းယူႇယဝ်ႉ။ မိူဝ်ႈပၢၼ်လွၵ်ႉၸွၼ်းၼၼ်ႉ မူဝ်ၶမ်းယၢမ်ႈမီးၵေႃႉႁၵ်ႉ ဢၼ်ပဵၼ်ၽူႈမီးၸၼ်ႉၼႂ်းတပ်ႉၶႄႇၼၼ်ႉၵေႃႉၼိုင်ႈ။ မိူဝ်ႈၶႃဢၢင်ႈတေဢဝ်ၵၼ်ၼၼ်ႉ မႅၼ်ႈၽွင်းလီႇတုင်းၶျၢႆး တေပဵၼ်ၽူႈၵွၼ်းတပ်ႉမႃး ႁၢမ်ႈတတ်းၵူၼ်းသိုၵ်းၶႄႇ တေဢမ်ႇလႆႈဢဝ်ၼၢင်းယိင်းတႆးလႄႈ ပဵၼ်လွင်ႈမူဝ်ၶမ်းၸဵပ်းၸႂ်ၸင်းၼိူဝ်ၶႄႇမႃးဝႆႉယူႇတႄႉတႄႉ။ ႁၢၼ်ထွင်းလႆႈၶၢဝ်ႇၶုၼ်ၶိၼ်းမိူဝ်းၸွမ်းလၢမ်းၽုၼ်းၼႆလႄႈ မၼ်းၸင်ႇဢွၼ်တပ်ႉမၼ်းမိူဝ်းဝႅတ်ႉႁိူၼ်းလၢမ်းၽုၼ်းၶဝ် ၶမ်ႈၼၼ်ႉၵမ်းလဵဝ်။ ၼင်ႇႁိုဝ်ၶုၼ်ၶိၼ်းတေဢမ်ႇလွတ်ႈလႆႈၼၼ်ႉ ၶဝ်တႆႈၵၢၼ်ၶႄႇႁႂ်ႈပေႃးလႅင်းႁွပ်ႈႁိူၼ်းဝႆႉယူႇၵူႈၽၢႆႇၽၢႆႇ။ မိူဝ်ႈႁၢၼ်ထွင်းမႃးဝႅတ်ႉယူႇၼၼ်ႉ လၢမ်းၽုၼ်းၸင်ႇႁွင်ႉထၢမ်ဝႃႈ ၵွပ်ႈသင်ၶႄႇသူမႃးႁႃဝႅတ်ႉလွမ်ႉႁိူၼ်းၵဝ်ယူႇၼႆ။ ႁၢၼ်ထွင်းႁွင်ႉတွပ်ႇဝႃႈ ပေႃးမႂ်းပွႆႇၶုၼ်ၶိၼ်းၵေႃႉဢၼ်မီးယူႇၼႂ်းႁိူၼ်းမႂ်းၼၼ်ႉပၼ်ႁဝ်းတႄႉ ႁဝ်းတေဢမ်ႇႁဵတ်းသင်တီႈမႂ်း။ မိူဝ်ႈၼၼ်ႉ ၶုၼ်ၶိၼ်းၸင်ႇလၢတ်ႈလၢမ်းၽုၼ်းဝႃႈ လွင်ႈၵဝ်လႆႈမႃးပၼ်တၢင်းတုၵ်ႉၶ ယၢပ်ႇၽိုတ်ႇၶိူဝ်ပီႈၼွင်ႉၼႆႉ ၵဝ်ပဵၼ်ၸႂ်ဢမ်ႇလီတႄႉတႄႉ။ ၵဝ်တေဢွၵ်ႇၸူးၶဝ်ယဝ်ႉ ၶႂ်ႈပဵၼ်ႁိုဝ်ၵေႃႈ ပၼ်ႁႂ်ႈမၼ်းပဵၼ်မႃးလႃႈ ၼႆသေ ဢၢင်ႈတေၽုၺ်ႇၽၵ်းတူဢွၵ်ႇၵႂႃႇ။ မိူဝ်ႈၼၼ်ႉ မူဝ်ၶမ်းၸင်ႇၶုၼ်ႇၸၼ်ၶႅၼ်ၶုၼ်ၶိၼ်းဝႆႉသေ ဝၢႆႇလၢတ်ႈၸူးပီႈဢၢႆႈမၼ်းဝႃႈ လၢမ်းၽုၼ်း ယွၼ်ႉပီႈဢၢႆႈမႆႈၸႂ်တႃႇၼွင်ႉလႄႈ ဢမ်ႇႁတ်းၸွႆႈ ဢမ်ႇႁတ်းႁႄႉၵင်ႈၶုၼ်ၶိၼ်း တေပၼ်ဢွၵ်ႇၵႂႃႇႁင်းၵူၺ်းမၼ်းၼႆႉ ဢမ်ႇတူၵ်းထုၵ်ႇယူဝ်ႉ။ ပီႈဢၢႆႈႁဝ်းယႃႇမႆႈၸႂ်သင်ယွၼ်ႉၶႃႈ။ မိူဝ်ႈလဵဝ်ၶုၼ်ၶိၼ်းၼႆႉပဵၼ်ၶႅၵ်ႇႁႃးပီႈလႄႈၼွင်ႉလႄႈ တႃႇတေႁႄႉၵင်ႈၶႅၵ်ႇၼႆႉ ပဵၼ်ပုၼ်ႈၽွၼ်းႁႃးပီႈၼွင်ႉယဝ်ႉ။ ၶႃႈပဵၼ်ၼၢင်းယိင်းၵူၺ်းလႄႈ ၶႄႇၶဝ်ဢမ်ႇတၢၼ်ႇႁဵတ်းသင်ၼင်ႇၵဝ်ႇၵႂႃႇ။ ပီႈဢၢႆႈႁဝ်းၸူဝ်းၶုၼ်ၶိၼ်းၽၼ်းၶႄႇသေဢွၵ်ႇၵႂႃႇလႃႈ ၼႆသေ ၸင်ႇဢဝ်လႅဝ်းယိုၼ်ႈပၼ်ၶႃယဝ်ႉ ပိုတ်ႇၽၵ်းတူပၼ်ႁႂ်ႈဢွၵ်ႇၵႂႃႇယဝ်ႉ။ ပေႃးဝႃႈႁၼ်တႆးသွင်ၵေႃႉဢွၵ်ႇမႃးၵေႃႈ သိုၵ်းၶႄႇၶဝ်ၼႅတ်ႈဢွၼ်ၵၼ်ႁိုၼ်ႇၶဝ်ႈၽၼ်းတႆး ၵူၺ်းၵႃႈၶႄႇလႆႈတၢႆယွၼ်ႉတႆးၵႂႃႇတင်းၼမ်။ ႁၼ်သိုၵ်းမၼ်းတူၵ်းသုမ်းၼမ်လႄႈ ႁၢၼ်ထွင်းတူၵ်းၸႂ်ၵေႃႈမီး ၸႂ်လမ်ၵေႃႈပႃး ထွတ်ႇလႅဝ်းမၼ်းၶဝ်ႈၽၼ်းတႆးၵေႃႉႁၢမ်ႈသုင်ၼၼ်ႉ။ လၢမ်းၽုၼ်းၵေႃႈၶိုၼ်းၶႄတူဝ်မၼ်း ဢဝ်လႅဝ်းၶုၼ်ႁၢဝ်ႉပၢၵ်ႇၵႂႃႇ တိူဝ်ႉၺႃးႁၢၼ်ထွင်းလူမ်ႉဢုပ်ႇထူတူၵ်းသုမ်းၵႂႃႇၵမ်းလဵဝ်။ လၢမ်းၽုၼ်းလႄႈၶုၼ်ၶိၼ်းၶႃၵေႃႈ တီႈပၢၵ်ႈတၢင်းလႆႈသေ ဢွၵ်ႇပူၼ်ႉလွတ်ႈၵႂႃႇယူႇယဝ်ႉ။ ၶမ်ႈၶိုၼ်းလပ်းမိုတ်းၼႃႇလႄႈ ၶႄႇၶဝ်ၵေႃႈ လမ်းတႆးသွင်ၵေႃႉၼၼ်ႉ တိုၼ်းဢမ်ႇၶိုတ်းသေဢိတ်းယဝ်ႉ။ ၶဝ်ပိၼ်ႇမႃးႁၢမ်ဢဝ်တူဝ်တၢႆႁၢၼ်ထွင်းသေ ပွၵ်ႈမိူဝ်းၶိုၼ်း တီႉၺွပ်းဢဝ်မူဝ်ၶမ်းပၼ်လီႇတုင်းၶျၢႆး မုင်ႈမွင်းဝႃႈ ဢမ်ႇတီႉၺွပ်းလႆႈၽူႈၸၢႆးသွင်ၵေႃႉသေတႃႉ မူဝ်ၶမ်းတႄႉ လႅပ်ႈတေပဵၼ်လႆႈၶွင်ယွၵ်ႇၸၼ်ၸႂ်လီႇတုင်းၶျၢႆးယူႇတႄႉတႄႉၼႆသေ လီႇတုင်းၶျၢႆးႁၼ်မူဝ်ၶမ်း ပဵၼ်သၢဝ်ႁၢင်ႈလဝ်းလီသေပိူၼ်ႈ ၼႂ်းၵႃႈဢၼ်မၼ်းယၢမ်ႈႁၼ်မႃးသၢဝ်တႆးၼၼ်ႉလႄႈ ဢၢၼ်းဢဝ်မူဝ်ၶမ်းပဵၼ်ၶွင်ယွၵ်ႇလဵၼ်ႈမၼ်း။ ၸႂ်ႉသိုၵ်းမၼ်းဢဝ်မူဝ်ၶမ်းၵႂႃႇဝႆႉၼႂ်းလုၵ်းတီႈၼွၼ်းမၼ်းၼၼ်ႉၵမ်းလဵဝ်။ ၶမ်ႈၼၼ်ႉ ၶဝ်ဝႆႉၼင်ႇပၢင်ဢွင်ႇသိုၵ်းလူင်ဢၼ်ၼိုင်ႈသေ ၵိၼ်လဝ်ႈႁုၼ်ႉၶူဝ်မူၼ်ႈသိူဝ်းတႄႉတႄႉ။ ၶမ်ႈၶိုၼ်းၵေႃႈလိုၵ်ႉမႃး လီႇတုင်းၶျၢႆးဢၢင်ႈမႃးလၢၵ်ႈၸၼ်ၵေႃႈ မူဝ်ၶမ်းဢမ်ႇၽွမ်ႉ။ မူဝ်ၶမ်းလႅၼ်ႈဢွၵ်ႇၼႂ်းလုၵ်းၼွၼ်းမႃး မႃးႁိုၵ်ႉၺႃးသႂ်ႇသိုၵ်းပႂ်ႉယၢမ်းလႄႈ သိုပ်ႇလႅၼ်ႈပၢႆႈၶဝ်ႈၼႂ်းႁွင်ႈဢၼ်ၼိုင်ႈ။ ပဵၼ်ႁွင်ႈမိုဝ်ႉလႄႈ မုၵ်ႉၾႆးၵေႃႈၵူင်ယႂ်ႇ သႂ်ႇၽိုၼ်းၼမ် ၾႆးၵိုၼ်းပေႃးဢိုၵ်းဢိုၵ်းသေ တိုၵ်ႉတင်ႈမေႃႈၼမ်ႉမႆႈလူင်ဝႆႉယူႇ။ လီႇတုင်းၶျၢႆးသိုပ်ႇလူၺ်းၼၢင်းမူဝ်ၶမ်းမႃးၽႅဝ်ၸွမ်းၼႂ်းႁွင်ႈမိုဝ်ႉ။ ၼၢင်းမူဝ်ၶမ်းဢမ်ႇမီးတၢင်းပၢႆႈယဝ်ႉ။ လီႇတုင်းၶျၢႆးသုတ်ႉမႃးၸမ်ၸူးမၼ်းၼၢင်းယူႇတိၵ်းတိၵ်းလႄႈ ႁႃတီႈတေပၢႆႈဢမ်ႇမီးယဝ်ႉ။ တိုၵ်ႉတီႉၼႅၼ်ႈယဝ်ႉလႄႈ မူဝ်ၶမ်းၶုၼ်ႇဝႅၼ်ၵျွၵ်းၶဝ်ႈၵူင်ၾႆး ဢၼ်တိုၵ်ႉလုၵ်ႉယူႇႁုၼ်ႉႁုၼ်ႉၼၼ်ႉၵမ်းလဵဝ်။ လီႇတုင်းၶျၢႆးတူၵ်းၸႂ်သေ ၼႅတ်ႈသႅၼ်ႇႁွင်ႉႁႃသိုၵ်းမၼ်း။ ၼၢင်းယိင်းတႆးၵေႃႉၼၼ်ႉၵေႃႈ သၢႆၸႂ်သဵင်ႈၵႂႃႇၼႂ်းမုၵ်ႉၾႆးၼၼ်ႉၵမ်းလဵဝ်။ လီႇတုင်းၶျၢႆးၸီႉသင်ႇႁႂ်ႈသိုၵ်းမၼ်းဢဝ်မူဝ်ၶမ်းၵႂႃႇၽင်ၼွၵ်ႈဝဵင်းသေ ၶိုၼ်းပိုၼ်ၽၢဝ်ႇဝႃႈ လၢမ်းၽုၼ်း ၶုၼ်ၶိၼ်းလႄႈ ၼၢင်းမူဝ်ၶမ်းၵေႃႉဢၼ်တၢႆၵႂႃႇၼႆႉ ဢၢၼ်းလုၵ်ႉၽိုၼ်ႉၶႄႇလႄႈ တၼ်းတီႉၺွပ်းလႆႈမူဝ်ၶမ်းၵူၺ်းသေ ၸင်ႇလႆႈဢဝ်တၢႆပႅတ်ႈ။ လၢမ်းၽုၼ်းၶႃၶုၼ်ၶိၼ်းတႄႉ တၼ်းပူၼ်ႉလွတ်ႈၵႂႃႇယဝ်ႉ။ တႆးၵေႃႉလႂ်သေမဝ်ႇဝႃႈ ၽႂ်တေဢမ်ႇလႆႈႁပ်ႉၶႃဝႆႉ။ ပေႃးဝႃႈၽႂ်ဢမ်ႇထွမ်ႇၶေႃႈၸီႉသင်ႇၼႆႉ တၵ်းတေထူပ်းတၢမ်ႇတၢႆ။ ၽႂ်မႃးပွင်ႇၶၢဝ်ႇလၢတ်ႈၼႄ တီႈၶႃထၢင်သဝ်းမီးဝႆႉၼၼ်ႉ ဢမ်ႇၼၼ် ဢဝ်တူဝ်တၢႆတူဝ်လိပ်းၶႃမႃးသူင်ႇထိုင် တၵ်းတေလႆႈသူးႁူဝ်ၶႃၼၼ်ႉ ၼိုင်ႈႁူဝ်ၶမ်းပၢၵ်ႇတႅင်ႈယူႇယဝ်ႉ။ လီႇတုင်းၶျၢႆး သိုပ်ႇၸႂ်ႉၵူၼ်းမၼ်း ၸွမ်းသွၵ်ႈႁႃတႆးသွင်ၵေႃႉၼၼ်ႉ ၵူႈၸွၵ်းၵူႈတၢင်းယူႇယဝ်ႉ။ လႆႈႁူႉဝႃႈ မူၶမ်းတၢႆၼႆလႄႈ တႆးၶဝ်ဢွၼ်ၵၼ်ၽိတ်းၸႂ်ၸဵပ်းၸႂ် ဢီးလူသေလၢႆသေမဝ်ၵႃး ဢွၼ်ၵၼ်ယွင်ႈဢၢမ်းၼမ်ႉၸႂ် တၢင်ႇၵုင်ႇမုၼ်မၼ်းၼၢင်းယူႇတႄႉတႄႉ။ ၶဝ်ဢွၼ်ၵၼ်သူးတိူင်ႇပၼ်မၼ်းၼၢင်း ႁႂ်ႈၽႅဝ်ႁွတ်ႈၵႂႃႇတီႈလီတွၼ်းလိူဝ်ၵဝ်ႇ ႁႂ်ႈပူၼ်ႉလွတ်ႈၶဵၼ်ၶႄၵူႈၸၢတ်ႈၵူႈပၢၼ်သေၵမ်းၼႆလႄႈ ဢွၼ်ၵၼ်ဢဝ်မွၵ်ႇၵႂႃႇတၢင်ႇပၼ်ၼိူဝ်ၶုမ်မၼ်းၼၢင်းၼၼ်ႉယူႇယဝ်ႉ။ မိူဝ်ႈၼၼ်ႉ လၢမ်ႇၽုၼ်းၶႃ တိုၵ်ႉပႅပ်ႉဝႆႉယူႇၼႂ်းဝဵင်းသေ လႆႈပဵၼ်ဢၼ်ၸႂ်ဢမ်ႇလီၸွမ်းၼွင်ႉမၼ်းယူႇတႄႉတႄႉ။ လွင်ႈဝႃႈၼွင်ႉမၼ်းၵျွၵ်းၶဝ်ႈၾႆး ၶၢမ်ႇၸုၼ်ႉသၢႆၸႂ်ၸဝ်ႈၵဝ်ႇႁင်းၵူၺ်းလႄႈ ၸင်ႇလႆႈဢွၵ်ႇၽင်ႇၼွၵ်ႈဝဵင်းၼႆၵေႃႈ ၶႃလႆႈႁူႉၶၢဝ်ႇတႅတ်ႈၼႅတ်ႈ။ ထိုင်မိူဝ်ႈလပ်းသိင်ႇၶမ်ႈမိုတ်ႈမႃး လၢမ်ႇၽုၼ်းၶႃ ၶုၼ်ၶိၼ်း ဢွၼ်ၵၼ်လၵ်ႉဢွၵ်ႇၵႂႃႇတီႈၶုမ်ၼွင်ႉယိင်းမၼ်း လိုဝ်ႈမွႆႈၼွၼ်းယဵၼ်ယူႇၼၼ်ႉယဝ်ႉ။ မိူဝ်ႈၼၼ်ႉ ယိူၼ်ႉႁဵတ်းႁိုဝ်ၵေႃႈဢမ်ႇလႆႈလႄႈ ထိုင်တီႈၼမ်ႉတႃလၢမ်ႇၽုၼ်း လႆယွႆႉၸွမ်းၵႅမ်ႈမၼ်းတင်းသွင်ၽၢႆႇ ၵမ်ပၢၵ်ႇၵၢင်းပေႃးၶႅင် ယွၼ်ႉၼႅင်ႈၸႂ်ၼွင်ႉယိင်း လႆႈတၢႆၵႂႃႇပႅတ်ႈလၢႆလၢႆ ၵွပ်ႈၶႄမိူၵ်ႈလိူင်။ ၶႃဢွၼ်ၵၼ်ၼင်ႈမိုင်မိူၼ်ႇဝႆႉ ဢမ်ႇလၢတ်ႈတေႃႇၵၼ်လႆႈသေၶေႃး။ ယူႇတင်းႁိုင်ယဝ်ႉ လၢမ်ႇၽုၼ်းၸင်ႇၽုၼ်ႇလုၵ်ႉၸုၵ်းလၢတ်ႈ ၵဝ်တေၵႂႃႇဢဝ်ႁႂ်ႈလႆႈသတ်းတူဝ်ၼၼ်ႉတၢႆ ၼႆသေ ထၢင်ႇဢွၵ်ႇၵႂႃႇၵမ်းလဵဝ်။ ၶုၼ်ၶိၼ်းလႅၼ်ႈၸွမ်း ၸၼ်ၶွပ်ႇၶႅၼ်မၼ်းသေလၢတ်ႈဝႃႈ ၼွင်ႉယိင်းမႂ်းလူႉၵႂႃႇလႄႈ မိူဝ်ႈလဵဝ်မႂ်းမႆႈၸႂ်တၢၼ်ႇႁိုဝ်ၵေႃႈယႃႇ ဝူၼ်ႉတူၺ်းလီလီလူး။ တႃႇတေတွပ်ႇတႅၼ်း လွင်ႈၼွင်ႉမႂ်းလႆႈတၢႆၵႂႃႇၼႆႉ ဢဝ်လီႇတုင်းၶျၢႆးတၢႆဢမ်ႇၸႂ်ႈ ထုၵ်ႇလိုပ်ႈၶုၼ်ႁၢႆႉလူင် ဢၼ်မႃးၶီႇၼဵၵ်းတဵၵ်းတဵင် ပေႉၵိၼ်မိူင်းႁဝ်းယူႇၼႆႉၵူၺ်းဢေႃႈ။ ၵဝ်ၵေႃႈ ယွၼ်ႉၼွင်ႉမႂ်းလႆႈတၢႆၵႂႃႇၼႆႉ ထိုင်ၸႂ်ပဵင်းၸႂ်ၼင်ႇၵဝ်ႇ ၵွပ်ႈလႆႈတၢႆယွၼ်ႉၵဝ်လႄႈ ၵဝ်ၶႅၼ်းထိုင်ၸႂ်ၼႅင်ႈၸႂ်လူးၵွၼ်ႇဢေႃႈ။ ၵဝ်တေသိုပ်ႇႁႂ်ႈၵဝ်လႆႈ ပဵၼ်ဢဵၼ်ႁႅင်းသိုၵ်းတိုၵ်း ႁႂ်ႈမိူင်းႁဝ်းပူတ်းပွႆႇ။ လၢမ်ႇၽုၼ်းၵေႃႈ ယွၼ်ႉၵႂၢမ်းၵေႃႉမၼ်းၼႆႉသေ ၶိုၼ်းဝူၼ်ႉသွၼ်ႇၾၢင်ႉဝႆႉၵမ်းလဵဝ်သေ ၵဝ်ၵေႃႈတေႁဵတ်းၼင်ႇမႂ်းဢေႃႈၵေႃႈ။ ၵမ်းၼႆႉ ၼႂ်းလိၼ်မိူင်းလိုဝ်ႉၼႆႉ ပိူၼ်ႈၵူဝ်လႆႈတၢႆယွၼ်ႉႁႃးလႄႈ ၽႂ်ၵေႃႈတေဢမ်ႇလဵင်ႉၶဝ်ႈလဵင်ႉၼမ်ႉႁႃးယဝ်ႉ။ လိူဝ်သေၼၼ်ႉ တေလႆႈမီးတႆး လႃႇမၢၵ်ႈ ၶႂ်ႈဢဝ်ႁူဝ်ႁႃးၶၢႆတေႃႇလီႇတုင်းၶျၢႆးလူးၵွၼ်ႇဢေႃႈ။ မိူဝ်ႈလဵဝ်ဢၼ်ႁႃးထုၵ်ႇႁူႉဝႆႉၼၼ်ႉတႄႉ ၶႄႇၶဝ်ဢွၼ်ၵၼ်သွၵ်ႈႁႃႁႃးယူႇ ၵူႈတီႈၵူႈတၢင်းၼႆၵူၺ်းယဝ်ႉ။ ၶုၼ်ၶိၼ်းၶိုၼ်းဝႃႈ ႁႃးၵႂႃႇႁႃသေႃႉႁူမ်ႈတႆးတၢင်ႇၸုမ်းလႆႈယူႇၵႂႃႇ။ မိူင်းၵဵင်းသႅၼ် မိူင်းမႅၼ်း မိူင်းတႃႈဢၢႆႇ ၸိူဝ်းၼၼ်ႉၵေႃႈ ပဵၼ်မိူင်းလႆႈသၢၵ်ႈၶွၼ်ႇၸူးၶႄႇယူႇ။ ၶဝ်ၸိူဝ်းၼၼ်ႉၵေႃႈ တေၸင်းၶႄႇယူႇလႄႈ ႁႃးထုၵ်ႇၵႂႃႇသေႃႉႁူမ်ႈၶဝ်သေ မိူင်းမိူင်းၼၼ်ႉ တေလီယူႇ။ လၢမ်ႇၽုၼ်းငွၵ်းႁူဝ်ၽွမ်ႉၸွမ်းလႄႈ ၶုၼ်ၶိၼ်းၸင်ႇသိုပ်ႇလၢတ်ႈဝႃႈ လီယဝ်ႉ။ ပေႃးၼၼ် ႁႃးၶိုၼ်းသွၼ်ႇတူၺ်းလီလီ။ ၶုၼ်ၶႅတ်ႉၵေႃႉဢုပ်ႉပိူင်ႇမိူင်းမႅၼ်းၼၼ်ႉ မၼ်းၼပ်ႉထိုဝ်ၵူဝ်ယမ်ဢဵၼ်ႁႅင်းၶႄႇသေ တဵၵ်းတဵင်ၶိုၼ်းၸိူဝ်ႉၶိူဝ်းၵူၼ်းမိူင်းမၼ်းယူႇ။ ၵႂႃႇယူႇၸွမ်းမၼ်းတႄႉ တေဢမ်ႇတူၵ်းထုၵ်ႇ။ လိၼ်မိူင်းတႃႈဢၢႆႇၼၼ်ႉတႄႉ ၽူႈဢုပ်ႉပိူင်ႇၶဝ်လီသေတႃႉ မၼ်းၵႆၼႅၼ်ႇလႄႈ ပေႃးႁႃးၵႂႃႇယူႇၸိုင် တႃႇတေၵပ်းသိုပ်ႇၶိုၼ်း ဢူၺ်းၵေႃႉႁႃးမိူင်းလိုဝ်ႉၼႆႉ သမ်ႉတေယၢပ်ႇ။ ၵဝ်ငိၼ်းဝႃႈတႄႉ ၵဵင်းသႅၼ်ၼႆႉ ၶဝ်တိုၵ်ႉလိူၵ်ႈၶုၼ်မႂ်ႇထႅင်ႈၵူၺ်း ပဵၼ်ၶုၼ်ပၢၼ်။ မၼ်းတႄႉ ၵဝ်ႁူႉၸၵ်းမၼ်းလီလီယူႇ။ ပေႃးႁႃးၵႂႃႇၸူးမၼ်းတႄႉ ႁဵတ်းႁိုဝ်ၵေႃႈ မၼ်းတေႁပ်ႉဢဝ်ႁႃးယူႇၵႂႃႇ။ ၶႃသွင်ၵေႃႉ ၸင်ႇၶီႇမႃႉလတ်းၵႂႃႇၸူးမိူင်းၵဵင်းသႅၼ်ယူႇယဝ်ႉ။ ၼမ်ႉမႄႈၶွင်ၼႆႉ ပဵၼ်လႅၼ်လိၼ်ၵဵင်းသႅၼ်လႄႈမိူင်းလိုဝ်ႉ။ မိူဝ်ႈၶႃၽႅဝ်ၵႂႃႇႁိမ်းလႅၼ်လိၼ်ၼၼ်ႉ ၶႄႇလမ်းလူၺ်းလိုပ်ႈမႃးလႄႈ ၶႃၵေႃႈၶီႇမႃႉၵျွၵ်းတူၵ်းၼမ်ႉမႄႈၶွင်ယဝ်ႉ သိုပ်ႇလုၺ်းၶၢမ်ႈၼမ်ႉၵႂႃႇၵမ်းလဵဝ်။ သိုၵ်းၶႄႇဢမ်ႇႁတ်းလမ်းၸွမ်းၶႃၵႂႃႇသေ သိုပ်ႇၵိုတ်းဝႆႉယူႇတီႈၽင်ႇၼမ်ႉ လွမ်မုင်ႈတူၺ်းၸွမ်းလင်ၶႃယူႇ။ လၢမ်ႇၽုၼ်းၶႃ ၶုၼ်ၶိၼ်း ၽႅဝ်ၵႂႃႇၼွၵ်ႈဝဵင်းၵဵင်းသႅၼ် တီႈၼိူဝ်လွႆႁိၼ်ပူႇဝၢၼ်။ တီႈၼၼ်ႈမီးထမ်ႈဢွၼ်ႇလုၵ်ႈၼိုင်ႈ ဢၼ်လီၵိုင်ႇပႅပ်ႉမႅပ်ႉဝႆႉယူႇလႄႈ မိူဝ်ႈၼၼ်ႉ လၢမ်ႇၽုၼ်းၸင်ႇလၢတ်ႈတီႈၶုၼ်ၶိၼ်းဝႃႈ ပေႃးႁႃးတေၶဝ်ႈၵႂႃႇထူပ်းၶုၼ်ပၢၼ်ၸွမ်းၵၼ်ၵမ်းလဵဝ်တႄႉ တေဢမ်ႇထုၵ်ႇမႅၼ်ႈ ၵူဝ်ၵႂႃႇပဵၼ်ၶဵၼ်တႃႇမၼ်း။ ပေႃးႁႃးဢမ်ႇမီးၶဝ်ႈၼမ်ႉတၢင်းၵိၼ်ၵေႃႈ ႁႃးသမ်ႉတေဢမ်ႇယူႇသဝ်းလႆႈတီႈၼႆႈ။ ၵွပ်ႈၼၼ် မႂ်းၵေႃႈၵႂႃႇထၢမ်တူၺ်းမၼ်းဢွၼ်တၢင်း ၸွင်ႇမၼ်းတေပၼ်ႁူမ်ႇမုင်းႁႃး ၼႂ်းလိၼ်မိူင်းမၼ်းၼႆႉလႆႈ။ ၵဝ်ၵေႃႈတေပႂ်ႉထႃႈတီႈၼႆႈဝႆႉ။ ၶုၼ်ၶိၼ်းၵႂႃႇထူပ်းၶုၼ်ပၢၼ်တီႈၵဵင်းသႅၼ်ယူႇယဝ်ႉ။ ၶုၼ်ပၢၼ်ၼႆႉ ပဵၼ်လုၵ်ႈပေႃႈမႄႈဝႃႈလႆႈပွင်ပဵၼ်လႄႈ ဝၢႆးသေဢူႈမၼ်းလူႉႁၢႆတၢႆၵႂႃႇယဝ်ႉၼၼ်ႉ ၶုၼ်ပၢၼ်ဢဝ်ၶူဝ်းၶွင်ၵူၼ်းထဝ်ႈႁႃဝႆႉၵိုတ်းဝႆႉၼၼ်ႉ ၸႅၵ်ႇၽႄပၼ်ၸိူဝ်ႉၶိူဝ်းတႆး ဢၼ်ၽၢၼ်ယၢၵ်ႈၶၢၼ်ၵႅၼ်ႇယဝ်ႉ။ ၶႄႇသမ်ႉငႅၼ်းထႅင်ႈ ၸိူဝ်းမီးယူႇၼႂ်းမိူင်းၶဝ်ၼၼ်ႉယဝ်ႉ။ လွင်ႈၼႆႉ ပီႈၼွင်ႉၸိူဝ်ႉၶိူဝ်းမၼ်း ဢွၼ်ၵၼ်ပွင်ႉထႃႉမၼ်းလႄႈ မၼ်းၸင်ႇဝႃႈ ငိုၼ်းၶမ်းၼႆႉ တေမီးၽွၼ်းလီတႃႇတၢင်ႇၵေႃႉ လိူဝ်သေမီးဝႆႉယူႇတီႈၵဝ်ၵေႃႉလဵဝ်။ ၽိူဝ်ႇမီးတီႈၵဝ်သေ လိူဝ်ဝႆႉယူႇလၢႆလၢႆ ပၼ်ၶဝ်ၵႂႃႇၼၼ်ႉ လီသေပိူၼ်ႈယဝ်ႉ ၼႆသေ ၸင်ႇၸႅၵ်ႇၽႄပၼ်ၵူၼ်းၽၢၼ်ၶဝ်ယဝ်ႉ။ ယွၼ်ႉၼၼ် ၵူၼ်းမိူင်းၶဝ် ဢွၼ်ၵၼ်ၼပ်ႉယမ်ၼမ်ႉၸႂ်မၼ်းသေ ႁၵ်ႉႁူမ်ၵမ်ႉထႅမ်လႄႈ ထိုင်တီႈဝၢႆးသေ ၶုၼ်မိူင်းၶဝ်လူႉႁၢႆတၢႆၵႂႃႇၼၼ်ႉ ၶုၼ်ပၢၼ်ၸင်ႇလႆႈပဵၼ်ၶုၼ်ဢုပ်ႉပိူင်ႇၵဵင်းသႅၼ်မႃးယူႇယဝ်ႉ။ ၵဵင်းသႅၼ်ၼႆႉ ဢမ်ႇမီးတပ်ႉၶႄႇမႃးပၵ်းယူႇသဝ်းထၢင်ႇဝႆႉၼင်ႇမိူင်းလိုဝ်း။ ၽူႈဢုပ်ႉပိူင်ႇမိူင်းၵဵင်းသႅၼ်ၼႆႉ တေလႆႈၵဵပ်းၶွၼ်ႇသၢၵ်ႈထိုင်ၶုၼ်ၶႄႇၵူႈပီၵူၺ်း။ မိူဝ်ႈဢၼ်ၶုၼ်ၶိၼ်းၽႅဝ်ၵႂႃႇလၢတ်ႈၼႄ လွင်ႈတႆးလိုဝ်ႉလႆႈၸဵပ်းသႅပ်ႇမၢၵ်ႇယႂ်ႇ ယွၼ်ႉသိုၵ်းၶႄႇတဵၵ်းတဵင်ၵူႈပိူင်ယူႇၼႆၼၼ်ႉ ၶုၼ်ပၢၼ်ၸင်ႇထူၺ်ႈၸႂ်လူင်သေလၢတ်ႈဝႃႈ လွင်ႈၼႆႉၵဝ်ၵေႃႈလႆႈငိၼ်းမႃးႁိုင်ယဝ်ႉ။ ၵဵင်းသႅၼ်ၼႆႉပဵၼ်မိူင်းဢွၼ်ႇလုၵ်ႈၼိုင်ႈၵူၺ်းလႄႈ ၶႂ်ႈၸွႆႈထႅမ်သူသေတႃႉ ဝူၼ်ႉႁႃလွၵ်းလၢႆးပႆႇပွင်ႇလႆႈ။ ၵူၺ်းၼႃႇ မိူဝ်ႈလဵဝ်တႄႉ ၶိူဝ်လၢမ်းၽုၼ်းသိုပ်ႇပႅပ်ႉယူႇဝႆႉၼႂ်းထမ်ႈၼၼ်ႉလႃႈ။ ပဵၼ်ႁိုဝ်ပဵၼ် ၵဝ်တေႁႃလၢႆးမၼ်းၸွႆႈၶိူဝ်ယူႇ။ ၵဝ်ၵေႃႈတိုၵ်ႉပဵၼ်ၶုၼ်မိူင်းႁဝ်းၼႆႉမႃး 2 လိူၼ်ၵူၺ်းလႄႈ ၼႂ်းမိူင်းၵဝ်ၼႆႉ ၽႂ်ပဵၼ်ၽႂ် ၽႂ်တေပဵၼ်ၶဵၼ်ၶႄႇ ၽႂ်တေပဵၼ်ၵေႃႉၶႄႇၼႆၵေႃႈ ၵဝ်ပႆႇႁူႉလႆႈ။ ၽႂ်တေပဵၼ်ၸႂ်ၶႄႇသေ ပႂ်ႉတူၺ်းငဝ်းလၢႆးၵဝ်ၼႆၵေႃႈ ၵဝ်ပႆႇႁူႉလႆႈလီလီ။ တေယူႇၵႂႃႇၼင်ႇၼႆတႃႇသေႇၵေႃႈ လႅပ်ႈတေဢမ်ႇပဵၼ်လႆႈၼင်ႇၵဝ်ႇ။ တႃႇတေလိုပ်ႈလူၺ်းၶႄႇမိူဝ်းၶိုၼ်းၼၼ်ႉၵေႃႈ တိုၵ်ႉႁႃတၢင်းမၼ်းယူႇ။ မိူဝ်ႈလဵဝ် ၶွၼ်ႇဢၼ်ၵဵင်းသႅၼ်ႁဝ်းလႆႈပၼ်ၶႄႇၼႆႉ ၼမ်ႁႅင်းမႃးတႄႉတႄႉ။ ပေႃးတၢၼ်ႇဝႃႈ တႆးၵဵင်းသႅၼ်ၵိူတ်ႇမႃးပဵၼ်ၶႃႈ တႃႇႁဵတ်းပၼ်ၵၢၼ်ၶႄႇၼၼ်ႉ လုမ်းလုမ်းယဝ်ႉ။ လွင်ႈဢၼ်တႆးႁဝ်းဢမ်ႇၽွမ်ႉၵၼ်ဢၼ်လဵဝ်ၼႆႉၵူၺ်း ပဵၼ်လွင်ႈယုပ်ႈယွမ်းလူင်ႁဝ်း ဢၼ်တေဢမ်ႇလိုပ်ႈလူၺ်းၶႄႇဢွၵ်ႇမိူင်းလႆႈၼၼ်ႉယဝ်ႉ။ ၶိူဝ်းသွင်ၵေႃႉႁွတ်ႈမႃးၵေႃႈလီယဝ်ႉ၊ ႁဝ်းၸင်ႇတေလႆႈငူပ်ႉငီႉၵၼ် တႃႇၼႃႈၵၢၼ်ႁဝ်းမိူဝ်းၼႃႈ။ ၶဝ်ႈၼမ်ႉတၢင်းၵိၼ်တႃႇၶိူဝ်းၵေႃႈ ၵဝ်တေႁၢင်ႈႁႅၼ်းသူင်ႇပၼ်ၶိူဝ်းၵူႈဝၼ်း။ ၶုၼ်ၶိင်းသင်ႇၶုၼ်ပၢၼ်သေ မိူဝ်းၸူးလၢမ်းၽုၼ်းၶိုၼ်း။ ၶုၼ်ပၢၼ်ၸင်ႇၸႂ်ႉလုၵ်ႈၼွင်ႉ ဢၼ်မၼ်းလႆႈယုမ်ႇယမ်တမ်းၸႂ်ၼၼ်ႉ ၵႂႃႇသူင်ႇၶဝ်ႈၽၵ်းပၼ်ၶႃတီႈထမ်ႈၼၼ်ႉၵူႈဝၼ်း။ ပေႃးၵူၼ်းသူင်ႇသူင်ႇဝႆႉယဝ်ႉ ထိုင်ၶၢဝ်းတေၵိၼ် ၸင်ႇၶႃဢွၵ်ႇမႃးဢဝ်ၶဝ်ႈၽၵ်းၶႃ။ ႁဵတ်းၼၼ်ယူႇၵူႈဝၼ်းသေ ၶၢဝ်းယၢမ်းၵေႃႈႁိုင်မႃး။ ၶုၼ်ပၢၼ်ၵေႃႈသင်ႇလုၵ်ႈၼွင်ႉမၼ်းဝႆႉ လွင်ႈၼႆႉတိုၼ်းတေဢမ်ႇလႆႈပၼ်ၽႂ်ႁူႉၼႆလႄႈ လုၵ်ႈၼွင်ႉမၼ်းၵေႃႈႁူမ်ႇဝႆႉလွင်ႈၼႆႉတႄႉတႄႉ။ ဝၼ်းၼိုင်ႈပဵၼ်မႃး ဝၼ်းဢၼ်လႆႈတူၵ်းၸႂ် ၵွပ်ႈဝႃႈၼွင်ႉသၢဝ်ၶုၼ်ပၢၼ် ၼၢင်းသႅင်ဝီ မႃးတွင်ႈထၢမ်ၵႂၢမ်းလၢၵ်ႇလၢႆးၼၼ်ႉဝႃႈ ပီႈဢၢႆႈ ၼိူဝ်လွႆပူႇဝၢၼ်ၼၼ်ႉ တိုၵ်ႉမီးဝႆႉၽီထဝ်ႈၵႄႇပူႇမွၼ်ႇႁဝ်း ဢၼ်ႁဝ်းတိုၵ်ႉတေလႆႈၵႂႃႇလူႇတၢၼ်းယူႇၵူႈဝၼ်းၼၼ်ႉယူႇၶႃႈႁႃႉ။ ၶႃႈလႆႈႁၼ်လုၵ်ႈၼွင်ႉပီႈႁဝ်း ဢဝ်ၶဝ်ႈၽၵ်းၵႂႃႇဝႆႉပၢၵ်ႇထမ်ႈၼၼ်ႉယူႇၵူႈဝၼ်း။ ၵူၺ်းၵႃႈ ၶဝ်ႈၽၵ်းၼၼ်ႉသမ်ႉ ဢမ်ႇမိူၼ်ၶဝ်ႈၽၵ်းဢၼ်ႁဝ်းၶႃႈယၢမ်ႈႁႅၼ်းတၢင်ႇၽီၼင်ႇၵူႈပွၵ်ႈၼၼ်ႉၶႃႈလူးပီႈ။ ၶုၼ်ပၢၼ်ၵေႃႈ ဢမ်ႇသိူင်ႇသိမ်းလွင်ႈၼႆႉလႆႈယဝ်ႉလႄႈ ၸင်ႇလၢတ်ႈၼႄၼွင်ႉယိင်းမၼ်း။ မိူဝ်ႈၼၼ်ႉ သႅင်ဝီၸင်ႇဝႃႈ ပီႈႁဝ်းၸွႆႈထႅမ်တႃႇၼႆႉၵူၺ်းၵိုင်ႇယဝ်ႉႁႃႉ။ တေႃႇၵူၼ်းဢၼ်ဢမ်ႇလီ ၸိူဝ်းဢၼ်ႁဵတ်းႁၢႆႉတေႃႇပိူၼ်ႈလႄႈ လႆႈမႃးတူၵ်းၶွၵ်ႈယူႇၼၼ်ႉ ယင်းလႆႈလုမ်းလႃးလဵင်ႉၶဝ်လီလီယူႇ။ လၢမ်းၽုၼ်းလႄႈၶုၼ်ၶိၼ်းၼႆႉ ယွၼ်ႉၶႄႇတဵၵ်းတဵင်လႄႈ ၸင်ႇလႆႈပၢႆႈမႃးပိုင်ႈႁူမ်ႈႁဝ်း။ ႁဝ်းၵိုင်ႇလီလုမ်းလႃးၶဝ်တွၼ်းလိူဝ်သေ ဢၼ်တေႃႇတႄႉသိုပ်ႇသၢႆၸႂ်ၶဝ်ဝႆႉယူႇပိူင်လဵဝ်ၼႆႉၵူၺ်းၶႃႈယဝ်ႉ။ ၶုၼ်ပၢၼ်ၵေႃႈၸင်ႇဝႃႈ ၵဝ်တေၸၢင်ႈႁဵတ်းႁိုဝ်ပၼ်လိူဝ်သေၼၼ်ႉထႅင်ႈလႃႇ။ ပေႃးၵဝ်တေႁွင်ႉၶႃမႃးၼႂ်းဝဵင်းၼႆႉၵေႃႈ တေၸၢင်ႈမီးၽေးၶဵၼ်တႃႇၶႃသေမဝ်ႇၵႃး ၸၢင်ႈတူၵ်းထိုင်ပႃးၵဵင်းသႅၼ်ႁဝ်းၼႆႉထႅင်ႈလူးၵွၼ်ႇဢေႃႈ။ ၸႂ်ႈယူႇ ႁဝ်းဢမ်ႇႁွင်ႉၶဝ်မႃးယူႇလႆႈ ၼႂ်းၵဵင်းသႅၼ်ၼႆႉသေတႃႉ ၵိုင်ႇလီၵမ်ႉထႅမ်လိူဝ်သေၶဝ်ႈၼမ်ႉတၢင်းၵိၼ်ယူႇ။ ၶႃဢမ်ႇၸႂ်ႈၵူၼ်းၽိတ်း ၶႃပဵၼ်ၵေႃႉဢၼ်ၸဵပ်းသႅပ်ႇမႃး ယွၼ်ႉၶုၼ်ဢမ်ႇလီၶႄႇဢုပ်ႉပိူင်ႇ ႁဵတ်းလႆႈထိုင်တီႈၸူးၶႃၼၼ်ႉၵူၺ်း။ ပီႈႁဝ်းထုၵ်ႇလီသူင်ႇၶႃႈၸိူင်ႉၶႃႈၼၢင်း ၵႂႃႇႁုင်ၶဝ်ႈၽၵ်းလဵင်ႉလူလုမ်းလႃးလဵၼ်ႈၵေႃႉၶႃ ၼႂ်းထမ်ႈၼၼ်ႉယူႇၶႃႈယဝ်ႉ။ ၶုၼ်ပၢၼ်ယုမ်ႉသေလၢတ်ႈဝႃႈ လွင်ႈဝႃႈၼွင်ႉၵဝ်တေမေႃဝူၼ်ႉႁႂ်ႈထိုင်တီႈၼင်ႇၼႆ ပီႈဢမ်ႇတွၼ်ႉဝူၼ်ႉမႅၼ်ႈသေပွၵ်ႈ။ လွင်ႈၼႆႉပီႈၽွမ်ႉၸွမ်းယူႇ။ ပေႃးၼၼ် ၼွင်ႉႁႃၶႃႈၸႂ်ႉတႃႇၵႂႃႇမူၼ်ႈၶႃသွင်ၵေႃႉလႄႈၼႃႈ။ ၼၢင်းသႅင်ဝီၵေႃႈ ၸင်ႇႁႂ်ႈၸိူၵ်ႈၼၢင်းမၼ်းသွင်ၵေႃႉ ၶမ်းထွၼ်းလႄႈ သွႆႈသွၼ်းၶႃၵႂႃႇတီႈထမ်ႈၼၼ်ႉယူႇယဝ်ႉ။ မိူဝ်ႈၽႅဝ်ၵႂႃႇၼၼ်ႉ ၵႂႃႇႁူပ်ႉမႅၼ်ႈလၢမ်းၽုၼ်းလႄႈ ၶႃၸင်ႇလၢတ်ႈဝႃႈ ၸဝ်ႈႁဝ်းၶုၼ်ပၢၼ်သူင်ႇႁႂ်ႈႁႃး မႃးလုမ်းလႃးသူၸဝ်ႈတီႈထမ်ႈၼႆႉၶႃႈဢေႃႈ ၼႆလႄႈ လၢမ်းၽုၼ်းၵေႃႈ ဢၼ်မႆႈၸႂ်လွင်ႈႁႃး ဢမ်ႇမီးၵေႃႉသေလႄႈသူင်ႇမႃးၼႆႉ ၸူမ်းသိူဝ်းၶွပ်ႈၸႂ်ထိုင်တႄႉတႄႉ။ မိူဝ်ႈလဵဝ်ႁႃး လႆႈပၢႆႈၽေးမႃးပိုင်ႈႁူမ်ႈၼႂ်းမိူင်းသူသေတႃႉ ယင်းတိုၵ်ႉလႆႈမႆႈၸႂ်ပႃးတႃႇတႆးႁဝ်း ၸိူဝ်းဢၼ်ၶႄႇတိုၵ်ႉသိုပ်ႇတဵၵ်းတဵင်ယူႇၵူႈမိုဝ်ႉၵူႈဝၼ်းၼၼ်ႉယူႇတိၵ်းၵူၺ်းဢေႃႈ။ ၼွင်ႉၵဝ်ၵေႃႈလႆႈတၢႆယွၼ်ႉၶႄႇယင်းပႆႇႁိုင် ၵွပ်ႈၼၼ်လိူဝ်သေဢမ်ႇလွတ်ႈလႆႈလႄႈ လူဝ်ႇၼၼ်ႉ ႁႃးဢမ်ႇႁပ်ႉသင်လႆႈၼႆ မိူဝ်းလၢတ်ႈၶိုၼ်းၸဝ်ႈၶိူဝ်းသေ လၢတ်ႈယဝ်ႉၵေႃႈ လၢမ်းၽုၼ်းၼႅၵ်ႈဝၢႆႇၶဝ်ႈထမ်ႈၵႂႃႇပႅတ်ႈၶႃၵမ်းလဵဝ်။ မိူဝ်ႈၽႅဝ်ၼႂ်းထမ်ႈၼၼ်ႉ ၸင်ႇၶိုၼ်းလၢတ်ႈလွင်ႈတၢင်းၵူႈပိူင်ၼႄၶုၼ်ၶိၼ်းလႄႈ ၶုၼ်ၶိၼ်းၵေႃႈၽွမ်ႉၸွမ်းၼင်ႇလၢမ်းၽုၼ်းၼၼ်ႉယဝ်ႉ သိုပ်ႇလၢတ်ႈႁၢၼ်ႉတေႃႇဢိၼ်းဢၢၼ်းၵဝ်ပႆႇထိုင်ၼၼ်ႉ လွင်ႈၵျေႃႇမူၼ်ႈၼႆႉ တိုၼ်းသွၼ်ႇဝႆႉ ပဵၼ်ၶဵၼ်ဢၼ်ယႃႉသဵၼ်ႈတၢင်းၵဝ်တႃႇသေႇၵူၺ်း။ ၶဝ်ႈၼမ်ႉတၢင်းၵိၼ်လႄႈ လႆႈလိုဝ်ႈႁူမ်ႈယူႇသဝ်းၼႆႉၵူၺ်းၵေႃႈ ၵုမ်ႇထူၼ်ႈတႃႇဢဵၼ်ႁႅင်းၵဝ်ယူႇယဝ်ႉ။ ၸိူင်ႉၼၢင်းသွင်ၵေႃႉ ၽႅဝ်မိူဝ်းၶိုၼ်းမွၵ်ႇလၢတ်ႈလွင်ႈတၢင်းၵူႈပိူင် ဢိၵ်ႇလူၺ်ႈၶေႃႈၵႂၢမ်းဢၼ်သင်ႇမႃးၶိုၼ်းၼၼ်ႉလႄႈ ၼၢင်းသႅင်ဝီၸင်ႇထၢမ် ၵေႃႉလႂ်လၢတ်ႈမႃးၼႆလႄႈ ၶႃတွပ်ႇဝႃႈ ၵေႃႉသုင် ဢၼ်ၸိုဝ်ႈဝႃႈလၢမ်းၽုၼ်းၼၼ်ႉၶႃႈဢေႃႈ ၼႆသေ ၼၢင်းသႅင်ဝီဝူၼ်ႉသွၼ်ႇယူႇႁင်းၵူၺ်းဝႃႈ လၢမ်းၽုၼ်းၼႆႉပဵၼ်ၽူႈၸၢႆးၼၢၼ်းမီး ၵဝ်တေၵႂႃႇထူပ်းမၼ်း ၼႆသေ ၸင်ႇၶီႇမႃႉလတ်းၵႂႃႇၸူးလွႆႁိၼ်ပူႇဝၢၼ်ၼၼ်ႉယူႇယဝ်ႉ။ မိူဝ်ႈၽႅဝ်ၵႂႃႇၼၼ်ႉ မၼ်းၼၢင်းၶဝ်ႈထမ်ႈၵႂႃႇၽႅဝ်ၶိုင်ႈၵၢင်ယဝ်ႉ ၸုၵ်းလွမ်ႁႃတူၺ်း ယွၼ်ႉပိူဝ်ႈထမ်ႈမီးႁူးသၢႆလႅင်း ထွင်ႇၶဝ်ႈမႃးဢိတ်းၼိုင်ႈလႄႈ လႆႈႁၼ်ၵူၼ်းမီးဝႆႉ။ လၢမ်းၽုၼ်းၵေႃႈၸင်ႇႁႅၼ်ၶိုၼ်ႈမႃး လႆႈႁၼ်ၼၢင်းႁၢင်ႈလီလဝ်းဢွၼ်ႇၵေႃႉၼိုင်ႈ မိုဝ်းၶွၼ်ႇၼိုင်ႈယိပ်းဝႆႉလဝ်းၵၢင်ႇ မူၵ်ႇပိုၼ်ၵၢင်ႇ ႁွႆႈလူင်းႁူဝ်မႃႇဝႆႉယူႇလႄႈ လၢမ်းၽုၼ်းၸင်ႇထၢမ်ဝႃႈ ဢၼ်ၵဝ်ႁၼ်ယူႇၼႆႉ ပဵၼ်သင် ပဵၼ်ၼၢင်းၽီႁႃႉၵူၼ်း။ ၼၢင်းသၢဝ်ႁၢင်ႈလီပဵင်းၼႆႉ ၵဝ်ပႆႇယၢမ်ႈႁၼ်သေပွၵ်ႈ။ ၽီထိူၼ်ႇၵေႃႈဢမ်ႇၸႂ်ႈ ၽီလိပ်းၵေႃႈဢမ်ႇၸႂ်ႈ ပဵၼ်ၵူၼ်း။ ၼၢင်းသႅင်ဝီ ပဵၼ်ၼွင်ႉၶုၼ်ပၢၼ်ႈ ငိၼ်းဝႃႈ ၶိူဝ်းသွင်ၵေႃႉ လႆႈပၢႆႈၶဵၼ်ၶႄႇသေ မႃးသေႃႉပႅပ်ႉယူႇဝႆႉ ၼႂ်းထိူၼ်ႇၼႆႉၼႆလႄႈ ၵဝ်မႃးၸႂ်းၶိူဝ်း။ လၢမ်းၽုၼ်းလႆႈႁူႉဝႃႈ ပဵၼ်ၼွင်ႉသၢဝ်ၶုၼ်ပၢၼ်ႈၼႆလႄႈ ပဵၼ်ဢၼ်ၸူမ်းသိူဝ်းသေ ၶႃၸင်ႇဢုပ်ႇၵၼ်တင်းႁိုင်။ ဝၢႆးသေၼၼ်ႉၵေႃႈ ဢဝ်ပဵၼ်ဢၼ်မိုတ်ႈၸမ်ၸႂ်ၵၼ်ၵႂႃႇသေ ပေႃးၼၢင်းသႅင်ဝီ လႆႈတူဝ်ထိူၼ်ႇမႃးၸိုင် မႃးၽႄပၼ်ၶႃ မၢင်ပွၵ်ႈၵေႃႈ မႃးၵိၼ်ၸွမ်းၶႃ ၼႂ်းထမ်ႈၼၼ်ႉယူႇၵူႈဝၼ်း။ ၸုမ်းသိုၵ်းၶႄႇ ဢၼ်လမ်းလူၺ်း ၶုၼ်ၶိၼ်းၶႃ ၵႂႃႇတိုၵ်းတီႈၼမ်ႉမႄႈၶွင်ၵူၺ်းသေ မႃးၶိုၼ်းၼၼ်ႉ မႃးပွင်ႇၶၢဝ်ႇတီႈလီတုင်းၶျၢႆး ၵူႈၸိူဝ်ႉၵူႈပိူင်လႄႈ လီတုင်းၶျၢႆး ဢမ်ႇၸႂ်လမ်သေမဝ်ႇၵႃး ပၢႆႁုၼ်ႉၶူဝ်သေလၢတ်ႈဝႃႈ မိူဝ်ႈပႆႇၽႅဝ်မႃးတီႈၼႆႈၼၼ်ႉ ပီႈဢၢႆႈၵဝ် လီပုၼ်း လၢတ်ႈဝႃႈ လိၵ်ႈၵဵၼ်ၵႅၼ်ႇ ဢၼ်ၵျူးၵေႃႇလႅင်း တူၵ်းလူင်းဝႆႉၸွမ်းၵဵင်းသႅၼ်ၼၼ်ႉ လူဝ်ႇမႄးၶိုၼ်းယဝ်ႉ ၼႆတီႈၵဝ်။ ၶွၼ်ႇဢၼ်ၶဝ်ပၼ်မႃး ၶမ်း 3000 တႅင်ႈၼၼ်ႉၵေႃႈ ဢေႇပူၼ်ႉၽႅဝ် ယင်းဢမ်ႇၵုမ်ႇတႃႇၶႃႈၸၢႆး ၸိူဝ်းတွၼ်သေ ၸႂ်ႉဝႆႉၼႂ်းႁေႃၶမ်းလူင်မိူင်းႁဝ်းၼၼ်ႉလူးၵွၼ်ႇ။ ပၢႆးဢုပ်ႉပိူင်ႇၵဵင်းသႅၼ်ၼႆႉၵေႃႈ ဢမ်ႇၵုမ်းထိင်းလႆႈၵူၼ်းမိူင်း။ မိူဝ်ႈၼၼ်ႉ သိုၵ်းၶႄႇပႆႇၼမ်လႄႈ ၵျူးၵေႃႇလႅင်း တင်ႈတပ်ႉဝႆႉတီႈမိူင်းလိုဝ်ႉၼႆႉၵူၺ်း။ တီႈလိၼ်တႆးတၢင်ႇၶိူဝ်းတႄႉ ပႆႇတၼ်းတင်ႈ ၵျူးၵေႃႇလႅင်း လႆႈၼႅတ်ႈမိူဝ်းၶိုၼ်း။ မိူဝ်ႈလဵဝ်တႄႉ ၶၢဝ်းမၼ်းထိုင်မႃးယဝ်ႉ ႁဝ်းလူဝ်ႇၼႄဝႃႈ ၵဵင်းသႅၼ်ၶဝ် ႁပ်ႉဝႆႉတႆးလိုဝ်ႉသွင်ၵေႃႉ ဢၼ်ၽိုၼ်ႉၶႄႇသေ ပၢႆႈမႃးႁႃၶဝ်ၼၼ်ႉလႄႈ ထုၵ်ႇဢဝ်ၵဵင်းသႅၼ် ၸၼ်ၶဝ်ႈမႃးၼႂ်းမိုဝ်းႁဝ်း ၽွင်းငမ်းယူႇ ၵႂၢမ်းသိုဝ်ႈယဝ်ႉ။ လီတုင်းၶျၢႆး ၸင်ႇႁွင်ႉဢဝ်ၸဝ်ႈသိုၵ်းမၼ်း ဢၼ်မၢင်ႇသၢင်ႇၶိူၵ်ႇၶမ်ႉ ၵေႃႉၸိုဝ်ႈဝႃႈ လဵဝ်သုၺ်းၼၼ်ႉသေ လၢတ်ႈဝႃႈ လဵဝ်သုၺ်း မႂ်းတေလႆႈႁဵတ်းႁႂ်ႈၵူၼ်းၵဵင်းသႅၼ်ၶဝ်ၵူဝ်ယမ်ၼႃႇ။ ၵႂႃႇလၢတ်ႈၶုၼ်ပၢၼ်ႈ ၵေႃႉတိုၵ်ႉပဵၼ်ၶုၼ်မႃးပႆႇႁိုင်ၼၼ်ႉဝႃႈ လၢမ်းၽုၼ်း တွင်ႉၽႃႉလႄႈ ၶုၼ်ၶိၼ်းၶဝ် လုၵ်ႉၽိုၼ်ႉၶႄႇသေ ဢဝ်သိုၵ်းၶႄႇတၢႆၵႂႃႇတင်းၼမ်။ ၶဝ်ၶၢမ်ႈလႅၼ်လိၼ်ၶဝ်ႈမႃးၸူးသူၼႆၵေႃႈ ၵူၼ်းသိုၵ်းႁဝ်းလႆႈႁၼ်တင်းၼမ်။ ၵွပ်ႈၼၼ် ၸူဝ်ႈၼႂ်းလိူၼ်ၼိုင်ႈၼႆႉ သူင်ႇမႃးပၼ်တႆးသၢမ်ၵေႃႉၼႆႉၵမ်းလဵဝ်။ ပေႃးဢမ်ႇသူင်ႇမႃးတႄႉ ႁဝ်းတေသွၼ်ႇဝႃႈ ၵဵင်းသႅၼ်ၵဵပ်းႁွမ်ၵူၼ်း တႃႇတေလုၵ်ႉၽိုၼ်ႉႁဝ်းယူႇၼႆသေ တေဢဝ်တပ်ႉၶႄႇမႃးသီးမိူင်းသူၼင်ႇလိုဝ်ႉၼႆႉ ၵႂႃႇလၢတ်ႈမၼ်း။ လွင်ႈဢၼ်ၵဝ်လႆႈၸႂ်ႉမႃးပွင်ႇဢွၼ်တၢင်းၼႆႉၵေႃႈ ယွၼ်ႉသွၼ်ႇႁဝ်းပဵၼ်ဢူၺ်းလီၵၼ်ၵူၺ်းၼႆ လၢတ်ႈပႃးသေၼႃႈ။ မိူဝ်ႈလဵဝ်သုၺ်းၵႂႃႇထိုင်ၵဵင်းသႅၼ်ၼၼ်ႉ မၼ်းၵႂႃႇၸူးတီႈႁိူၼ်းလူင်သေလႄႈ ၽူႈပႂ်ႉယၢမ်းဢွၼ်လဵဝ်သုၺ်းၵႂႃႇၸူးၶုၼ်ပၢၼ်ႈ။ မိူဝ်ႈလဵဝ်သုၺ်းၶဝ်ႈမိူဝ်းၼၼ်ႉ မၼ်းလႆႈႁၼ်ၵူၼ်းၵူႈၵေႃႉ ၼုင်ႈဝႆႉၽႅၼ်ႇဝၼ်ႈၸႃးတုၺ်ႇၵၼ် ၼင်ႈဝႆႉတီႈသုင်တႅမ်ႇၽဵင်ႇပဵင်းၵၼ်။ မၼ်းဢမ်ႇလိူၵ်ႈႁၼ်ၵူၼ်းလူင်ၶဝ်လႄႈ ၸင်ႇထၢမ်ဝႃႈ ၵဝ်ဢဝ်ၶေႃႈပူင်တီႈၸဝ်ႈလူင်ႁဝ်း လီတုင်းၶျၢႆးမႃး ၽႂ်ပဵၼ်ၸဝ်ႈၵဵင်းသႅၼ် ၼႆလႄႈ မိူဝ်ႈၼၼ်ႉ ၶုၼ်ပၢၼ်ႈၵေႃႈ ၵူၼ်းမိူင်းလိူၵ်ႈၵဝ်ပဵၼ်ၽူႈဢုပ်ႉပိူင်ႇၶဝ်ဝႆႉ။ ဢၼ်မႂ်းလူဝ်ႇလၢတ်ႈၼၼ်ႉ လၢတ်ႈတီႈၵဝ်ၵေႃႈလႆႈ။ ၼႂ်းႁဝ်းၼႆႉ ဢမ်ႇမီးၸဝ်ႈဢမ်ႇမီးၶႃႈ မီးၸၼ်ႉၽဵင်ႇပဵင်းၵၼ်ၵူၺ်း ၼႆလႄႈ မိူဝ်ႈၼၼ်ႉ လဵဝ်သုၺ်းၸင်ႇၶူဝ်သေလႄႈ ဢိူဝ်ႈ တီႈၼႆႈတႄႉ ႁူႉလူဝ်ႇမီးၸဝ်ႈယဝ်ႉ။ လီတုင်းၶျၢႆးၸႂ်ႉၵဝ်မႃးပူင်ၶေႃႈၵႂၢမ်းၸူးဝႃႈ မႂ်းပဵၼ်ၽူႈႁပ်ႉၶၢမ်ႇ ႁႄႉၵင်ႈပၼ်ၼင်ႇၶႅၵ်ႇမႂ်းဝႆႉ တွင်ႉၽႃႉ လၢမ်းၽုၼ်းလႄႈ ၶုၼ်ၶိၼ်း ၸိူဝ်းၶဝ်ၽိုၼ်ႉၶႄႇယဝ်ႉ ပၢႆႈၶဝ်ႈမႃးၼႂ်းမိူင်းမႂ်းၼၼ်ႉ မႂ်းႁပ်ႉဝႆႉတႃႇၽိုၼ်ႉၶႄႇႁႃႉ။ လီတုင်းၶျၢႆးတႄႉ တိုၵ်ႉသွၼ်ႇၵဵင်းသႅၼ်ပဵၼ်ဢူၺ်းလီယူႇ။ ၵွပ်ႈၼၼ် တႃႇႁႂ်ႈမႂ်းတီႉၶဝ်သၢမ်ၵေႃႉသူင်ႇလႆႈၼႆႉ ပၼ်ၶၢဝ်းယၢမ်းလိူၼ်ၼိုင်ႈ။ ပေႃးသူထဵင်ၶေႃႈပူင်ၼႆႉတႄႉ သိုၵ်းၶႄႇတေဢမ်ႇဢဝ်ၵႂၢမ်းဢူၼ်ႈဢွၼ်ႇလၢတ်ႈထႅင်ႈ တိုၼ်းတေဢဝ်သိုၵ်းမႃးတိုၵ်းၵူၺ်းယဝ်ႉ ဝႃႈၼႆသေ ဢဝ်လႅမ်ႈတႅင်ႈလဵၵ်းမၼ်းယိပ်းမႃးၼၼ်ႉ ထိုမ်ႈသိုင်းတူၵ်းၽၢႆႇၼႃႈၶုၼ်ပၢၼ်ႈသေ သိုပ်ႇလၢတ်ႈဝႃႈ တေဢဝ်ၼႆႉၵႂႃႇၼႃႈ တေႃႇလိူၼ်ၼိုင်ႈ ၵဝ်ၸင်ႇမႃးဢဝ်ၶိုၼ်းၶိူင်ႈယိပ်းၵဝ် ဝႃႈၼႆယဝ်ႉ။ လဵဝ်သုၺ်းဢွၼ်ၵူၼ်းလင်မႃး ဢွၵ်ႇၽၢတ်ႇယၢၼ်ၵူၼ်းလူင်ၵဵင်းသႅၼ် ဢၼ်ၸႂ်လမ်ၵမ်ႈပၢၵ်ႇၶဝ်ယူႇၼၼ်ႉ မိူဝ်းၶိုၼ်းမိူင်းလိုဝ်ႉၵမ်းလဵဝ်။ ၸုမ်းၽူႈဢုပ်ႉပိူင်ႇၵဵင်းသႅၼ် ၵေႃႉႁၢင်ႈၽၢင်တူဝ်လဵၵ်ႉသေပိူၼ်ႈ သႅၼ်ၸဵၼ် ၶုၼ်ထွတ်ႇလႅဝ်းမၼ်း ဢွၵ်ႇၵပ်းၽၼ်းသႂ်ႇၶိူင်ႈယိပ်းတႅင်ႈလဵၵ်းလူင်ၶႄႇၼၼ်ႉသေ ၶိူင်ႈၸႂ်ႉမိုဝ်းၶႄႇၼႆႉ ၵဝ်ဢိမ်ႇၼႅၼ်ႇၵူၺ်းၼႃႈ သိုပ်ႇႁိုတ်ႉလၢတ်ႈ ၽႃႉၽီၼိူဝ်ႁူဝ်ဢမ်ႇၸွႆႈထႅမ်လႄႈ တႆးႁဝ်းၸင်ႇဢမ်ႇႁႄႉၵင်ႈလႆႈတူဝ်ၸဝ်ႈၵဝ်ႇႁိုဝ် ဝႃႈၼႆသေ ဢွၼ်ၵၼ်ယဵၼ်ၵႂႃႇတင်းႁိုင်။ ဝၢႆးၼၼ်ႉ ႁိုင်တၢၼ်ႇတၢၼ်ႇယဝ်ႉ ၶုၼ်ပၢၼ်ႈၸင်ႇလုၵ်ႉလၢတ်ႈ လၢမ်းၽုၼ်းလႄႈ ၶုၼ်ၶိၼ်း ဢၼ်ပၢႆႈယွၼ်ႉၶႄႇတဵၵ်းတဵင်ၼၼ်ႉ မႃးပႅပ်ႉမီးဝႆႉယူႇတီႈထမ်ႈပူႇဝၢၼ်။ ၽႂ်ၶႂ်ႈၵႂႃႇတီႉၶႃ သူင်ႇထိုင်လီတုင်းၶျၢႆးၵေႃႈ ၵမ်ႉၸႂ် ဢဝ်ၵႂႃႇသူင်ႇလႆႈယူႇ။ တွင်ႉၽႃႉတႄႉ လၢမ်းၽုၼ်းၵေႃႈႁူႉယူႇ လွင်ႈဝႃႈမၼ်းတိုၵ်ႉမီးယူႇတီႈလွႆတၼ်းၼၢႆး။ လီတုင်းၶျၢႆးၼႆႉ မၼ်းဢၢၼ်းမႃးသိမ်းဢဝ်မိူင်းႁဝ်းလႄႈ ၸင်ႇႁႃလွင်ႈတၢင်းဢၼ်ႁဝ်းတေဢမ်ႇႁဵတ်းလႆႈၼၼ်ႉ ၸႂ်ႉႁဝ်းယဝ်ႉ။ ၼႂ်းႁဝ်းၼႆႉ ၽႂ်ၶႂ်ႈပၼ်တၢင်းႁၼ်ထိုင်ထႅင်ႈၸိူင်ႉႁိုဝ်ၵေႃႈလႆႈယူႇ လၢတ်ႈမႃးလႄႈ။ မီးၵေႃႉၼိုင်ႈ ဢၼ်ၸိုဝ်ႈဝႃႈ သိူဝ်တႆးၼၼ်ႉ ၸင်ႇလုၵ်ႉလၢတ်ႈ ငဝ်းလၢႆးၼႆႉတႄႉ တႃႇတေတႅပ်းတတ်းၶႅမ်ႉလႆႈလိူဝ်ၸဝ်ႈႁဝ်းၵေႃႈ ႁူႉတေဢမ်ႇမီးၽႂ်လႆႈယဝ်ႉ။ ၸဝ်ႈႁဝ်းၽႅၼ်ၵၢၼ်တႅပ်းတတ်းၼင်ႇႁိုဝ်ၵေႃႈ ၽႂ်တေဢမ်ႇသၢၼ်ၶတ်းၸဝ်ႈႁဝ်း ၼႆလႄႈ မိူၼ်ဝႃႈႁပ်ႉၶေႃႈၼႆႉလႄႈ ၸုမ်းၽူႈဢုပ်ႉပိူင်ႇၶဝ် ယဵၼ်ဝႆႉယူႇ။ ၶမ်ႈၼၼ်ႉၼင်ႇၵဝ်ႇ ၶုၼ်ပၢၼ်ႈၸင်ႇၸႂ်ႉၵူၼ်းမၼ်း ၵႂႃႇႁွင်ႉလၢမ်းၽုၼ်းလႄႈ ၶုၼ်ၶိၼ်းၶႃ မႃးထူပ်းမၼ်းတီႈႁိူၼ်း။ မိူဝ်ႈၼၼ်ႉ ၶုၼ်ပၢၼ်ၸင်ႇလၢတ်ႈဝႃႈ မိူဝ်ႈလဵဝ် ၶိူဝ်းၵေႃႈဢမ်ႇလူဝ်ႇပႅပ်ႉယဝ်ႉ ၼႆသေ လၢတ်ႈၼႄလွင်ႈတၢင်း ဢၼ်လီႇတုင်းၶျၢႆး ပွႆႇလဵဝ်သူၺ်းမႃးလွၵ်ႇၵႂႃႇၼၼ်ႉယဝ်ႉ။ မိူဝ်ႈၼၼ်ႉ လၢမ်ႇၽုၼ်းၸင်ႇလၢတ်ႈဝႃႈ ႁႃးယွင်ႈယေႃးၼမ်ႉၸႂ်ၸဝ်ႈယူႇတႄႉတႄႉ။ သင်ဝႃႈ သၢႆၸႂ်ႁႃးသွင်သဵၼ်ႈၼႆႉ တေပဵၼ်ဢၼ်ၵႅတ်ႇၶႄမိူင်းၸဝ်ႈလႆႈယူႇၸိုင် ဢဝ်ႁႃးသူင်ႇထိုင်လီႇတုင်းၶျၢႆးၵေႃႈ ႁႃးၸူမ်းယူႇ။ သင်ဝႃႈ ၵဵင်းသႅၼ်ႁႃလွၵ်းလၢႆးမိူင်းလွတ်ႈလႅဝ်းလႄႈ တေၽိုၼ်ႉၶႄႇၸိုင် မိူင်းလိုဝ်ႉၵေႃႈ ထၢင်ႇတေၸွႆႈယူႇ။ ၶဝ်ၵေႃႈဢမ်ႇၶႂ်ႈသိုပ်ႇပဵၼ်ၶႃႈၶႄႇယူႇထႅင်ႈၶၢဝ်းယၢဝ်းယဝ်ႉ။ ၶုၼ်ပၢၼ်ၵေႃႈၸင်ႇဝႃႈ ၵဝ်ဢမ်ႇသူင်ႇၶိူဝ်းမိူဝ်းၸူးလီႇတုင်းၶျၢႆးလႆႈ ယွၼ်ႉဝႃႈ ၶိူဝ်းၵေႃႈပၢႆႈလွင်ႈၸႃႉလွင်ႈမႆႈမႃးၸူးႁဝ်းလူး။ လီႇတုင်းၶျၢႆးၼၼ်ႉ မၼ်းၶႂ်ႈတီႉၶိူဝ်းၵူၺ်းတႄႉဢမ်ႇၸႂ်ႈ။ မၼ်းၸင်ႇႁႃလွၵ်းလၢႆး တႃႇမႃးႁႃတၢင်းၽိတ်းသႂ်ႇႁဝ်းၵူၺ်း။ ၶိူဝ်းဝႃႈဢမ်ႇၶႂ်ႈမိူင်းၵဵင်းသႅၼ်ႁဝ်းတူၵ်းၵိၼ်း ယွၼ်ႉၶိူဝ်းၵေႃႈယႃႇ တီႈတႄႉမၼ်းတႄႉ မိူဝ်ႈလဵဝ် မိူင်းၵဵင်းသႅၼ်ၼႆႉ မိူၼ်ၵၼ်တင်းၵူၼ်းဢၼ်ပိူၼ်ႈၸုပ်ႇလိူတ်ႈလႄႈ ပေႃးႁႅင်ႈႁႅတ်ႇႁႅတ်ႇယူႇၼၼ်ႉၵူၺ်းၼင်ႇၵဝ်ႇ။ ႁဝ်းၵေႃႈမိူၼ်ၶႃႈၶႄႇၵူၺ်းယဝ်ႉ။ ယွၼ်ႉမိူင်းလဵၵ်ႉၼႅၼ်ႈလႄႈ ႁႅင်းႁဝ်းၵေႃႈဢေႇသေတႄႉ တေတိုၵ်းၶႄႇႁင်းၵူၺ်းတႄႉ ႁဝ်းတေဢမ်ႇပေႉ။ ၵူၺ်းၼႃႇ ႁဝ်းမီးၶၢဝ်းယၢမ်းတႃႇၽႅၼ်ၵၢၼ်ယူႇလိူၼ်ၼိုင်ႈ။ ၶုၼ်ပၢၼ်ႁွင်ႉၶုၼ်ၶိၼ်းၶႃလၢမ်ႇၽုၼ်းယူႇႁိူၼ်းမၼ်း။ ၼၢင်းသႅင်ဝီၵေႃႈ ပဵၼ်ၼင်ႇၸဝ်ႈႁိူၼ်းလီသေ လုမ်းလႃးတူၺ်းထိုင်ၵူၼ်းပၢႆႈၽေးသွင်ၵေႃႉယူႇတႄႉတႄႉ။ ၶုၼ်ပၢၼ်ဝူၼ်ႉလွင်ႈၼႆႉ လႆႈလၢႆဝၼ်းၵေႃႈယႃႇ တေလႆႈသိုပ်ႇၶိုင်ၸိူင်ႉႁိုဝ်ၼႆၼၼ်ႉ ဝူၼ်ႉဢမ်ႇပွင်ႇလႆႈလႃးလႃး။ ထိုင်မႃးၶိုၼ်းၼိုင်ႈ ၶုၼ်ပၢၼ်ပဵၼ်ၸႂ်ဢမ်ႇလီ ဝူၼ်ႉဢမ်ႇပွင်ႇလႄႈ ၼွၼ်းၵေႃႈဢမ်ႇလပ်း။ ၽေးၶဵၼ်ၶႄႇဢၼ်တေတူၵ်းမႃးၼၼ်ႉတႄႉ တေလႆႈဢဝ်လၢႆးလႂ်ႁႄႉၵင်ႈၼေႃႈ ၼႆဝူၼ်ႉယူႇယဝ်ႉ။ ဝူၼ်ႉယဝ်ႉဝူၼ်ႉထႅင်ႈ ဢမ်ႇပွင်ႇလႆႈသေ ၸင်ႇပႆဢွၵ်ႇႁိူၼ်းၵႂႃႇၵေႃႉလဵဝ်ႁင်းမၼ်း။ ၶုၼ်ဢုပ်ႉပိူင်ႇၵေႃႉၵဝ်ႇၼၼ်ႉ လူႉႁၢႆၵႂႃႇလႄႈ ၶုၼ်ပၢၼ်ၼႆႉ ၸင်ႇႁႃပဵၼ်ၶုၼ်မႃး ယွၼ်ႉၵူၼ်းမိူင်းလိူၵ်ႈတင်ႈ မိူဝ်ႈၶၢဝ်းပူၼ်ႉမႃး 3 လိူၼ်ၼႆႉၵူၺ်း။ ၵမ်းၼႆႉသမ်ႉ ၶဵၼ်လူင်ၶႄႇၼၼ်ႉ တေမႃးတူၵ်းသႂ်ႇမၼ်းယဝ်ႉ။ ဝူၼ်ႉဢမ်ႇပွင်ႇ ဢွၵ်ႇႁိူၼ်းယဝ်ႉ သိုပ်ႇပႆ ပႆဝူၼ်ႉဝူၼ်ႉဢွၵ်ႇၵႂႃႇ ၵႂႃႇၽႅဝ်တီႈၼႃးၼွၵ်ႈဝဵင်းဢွၼ်ႇတီႈၼိုင်ႈ။ တီႈၼႆႈ ၼႃႈၽႃႉၵေႃႈပၢင်ႇ လူမ်းထွင်းၵတ်းယဵၼ် မိူၼ်ႁၢင်ႈထူၺ်ႈၸႂ်ၵေႃႈ ဢိမ်ႇဝႆႉယူႇလႄႈ ဝူၼ်ႉၵေႃႈတေလႅပ်ႈပွင်ႇၸႂ်ဝႆႉ။ ၶုၼ်ပၢၼ်ၸင်ႇၼင်ႈလိုဝ်ႈယူႇၵမ်းၼိုင်ႈႁင်းၵူၺ်း ဝူၼ်ႉဢမ်ႇလႆႈလႄႈ ၶိုၼ်းလုၵ်ႉပႆၵႂႃႇပႆမႃး ဝူၼ်ႉဢမ်ႇပွင်ႇသမ်ႉ ၼင်ႈဝူၼ်ႉၶိုၼ်း ၼင်ႈယူႇၼိူဝ်တႄးၼႃးၼၼ်ႉတင်းႁိုင်။ ဝူၼ်ႉႁိုင်ၸူဝ်ႈၵႅပ်ႉၼိုင်ႈယဝ်ႉ ပွင်ႇလႅင်းမႃးယဝ်ႉလႄႈ ၶုၼ်ၽူၼ်လုၵ်ႉထၢင်ႇႁွင်ႉဝႃႈ တႆးတိုၼ်းတေတိုၵ်းၶိုၼ်းၼႆ။ ယၢမ်းၼၼ်ႉ သဵင်ဢွၵ်ႇမႃးၽၢႆႇလင်မၼ်းၼၼ်ႉဝႃႈ ၵႂၢမ်းၶေႃႈၼႆႉ ထုၵ်ႇပဵၼ်ၶေႃႈၵိုၵ်းပၢၵ်ႇတႆး တေႃႇတိုၵ်ႉမီးသၢႆၸႂ်ယူႇၵူႈၵေႃႉ။ ၶုၼ်ပၢၼ်ၸင်ႇဝၢႆႇတူၺ်းသေထၢမ် ၸဝ်ႈၵဝ်ႇပဵၼ်ၽႂ်။ ၵေႃႉၼၼ်ႉၸင်ႇတွပ်ႇ ၵဝ်ၶႃႈပဵၼ်ၵူၼ်းမိူင်းၵဵင်းသႅၼ်ၼႆႉၼင်ႇၵဝ်ႇ၊ ၸိုဝ်ႈၵဝ်ပဵၼ်ၶုၼ်ၽဝႃႉ။ ၵဝ်ၶႃႈတႄႉႁူႉၸၵ်းၸဝ်ႈ ပဵၼ်ၶုၼ်ဢုပ်ႉပိူင်ႇႁဝ်းယူႇ၊ ၸဝ်ႈတႄႉတေဢမ်ႇႁူႉၸၵ်းၵဝ်ၶႃႈ။ ၸဵမ်မိူဝ်ႈလဵၵ်ႉၵဝ်ၶႃႈၵႂႃႇမီးၼႂ်းလိၼ်တၢင်ႇမိူင်း၊ မိူဝ်ႈလဵဝ်ၵဝ်ၶႃႈလႆႈႁူႉဝႃႈ ၽေးၶဵၼ်လူင်တူၵ်းထိုင်မိူင်းၵဵင်းသႅၼ်ယူႇယဝ်ႉ။ ၸဝ်ႈၵဵင်းသႅၼ်တေမီးတီႈၸႂ်ႉတိုဝ်းၵဝ်ၶႃႈယူႇ။ မိူင်းၵဵင်းသႅၼ်ၼႆႉလဵၵ်ႉၵေႃႈ ၸိူဝ်းပဵၼ်လႆႈယူႇၼၼ်ႉ ႁူႉတိုၼ်းတေထုၵ်ႇၸွႆႈၵၼ် ၵဵင်းသႅၼ်ၵူႈၵေႃႉ။ ၶုၼ်ပၢၼ်ယၵ်ႉတူၺ်းၶုၼ်ၽဝႃႉလီလီယဝ်ႉ ဝူၼ်ႉသွၼ်ႇဝႃႈ ၵူၼ်းၵေႃႉၼႆႉ ၵိုင်ႇပဵၼ်ၵေႃႉယုမ်ႇလႆႈယူႇၼႆ ၸင်ႇၸူဝ်းဢဝ်မၼ်းသေ ၼင်ႈဢုပ်ႇၵၼ်ယူႇတင်းၶိုၼ်း။ ၶုၼ်ၽဝႃႉၼႆႉ ပဵၼ်တႆးဢၼ်တိုၵ်ႉသွၵ်ႈႁႃလွၵ်းလၢႆးႁဵတ်းသၢင်ႈ တႃႇႁႂ်ႈလႆႈလွတ်ႈလႅဝ်းတႂ်ႈၶႄႇၼၼ်ႉၵေႃႉၼိုင်ႈ။ မၼ်းလႄႈပီႈဢၢႆႈမၼ်းသီၽွၼ်း လႆႈလူႉသုမ်းဢူႈၶႃမႃးၸဵမ်လဵၵ်ႉ။ ယွၼ်ႉဢမ်ႇမီးဢူႈယဝ်ႉလႄႈ ၶႃလႆႈၸွႆႈမႄႈႁဵတ်းၵၢၼ်တႃႇလဵင်ႉတွင်ႉၶႃတီႈၼႃး။ ဢၼ်ၶႃၼင်ႈဢုပ်ႇၵၼ်ယူႇမိူဝ်ႈလဵဝ်ၼႆႉ ပဵၼ်ၼႃးၶႃပီႈၼွင်ႉၼႆႉ တၢင်းၶႆႈၸႂ်ထိုင်ၶႃဢမ်ႇမိူၼ်ၵၼ်သေတႃႉၵေႃႈ ၶုၼ်ၽဝႃႉၼႆႉ ၶဝ်ႈၸႂ်ၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းမႃးၸဵမ်လဵၵ်ႉ။ မိူဝ်ႈပူၼ်ႉမႃး 20 ပီ ၽွင်းၸွမ်သိုၵ်းလူင်ၵျူးၵေႃႇလႅင်း မႃးတိုၵ်းမိူင်းတႆးၼၼ်ႉ တိုၵ်ႉလဵၵ်ႉယူႇၵေႃႈ ပေႃးမၼ်းႁၼ်ၵူၼ်းလဵပ်ႈမႃးႁိမ်းၼႃးၶဝ်မိူဝ်ႈလႂ်ၵေႃႈ လုၵ်ႈဢွၼ်ႇၵေႃႉၼႆႉ တိုၼ်းထၢမ်လွင်ႈတႆးလႄႈၶႄႇတိုၵ်းၵၼ်တႃႇသေႇ။ မိူဝ်ႈလႂ်လႄႈငိၼ်းဝႃႈ ၵျူးၵေႃႇလႅင်း ၽႅၼ်ၵၢၼ်ၵျႃႉၼႅၼ်ႈလႄႈ တႆးလႆႈတူၵ်းသုမ်းယဝ်ႉၼႆၼၼ်ႉ မၼ်းၵမ်တႃမိုဝ်းၵႅၼ်ႇၵႅၵ်ႉသေလၢတ်ႈဝႃႈ တႃႉၵဝ်ၵိူတ်ႇတဵမ်ၸဝ်ႈလႃႈ ၼႆတႃႇသေႇ။ ပီႈဢၢႆႈမၼ်းသီၽွၼ်းသမ်ႉ ၵပ်းသိုပ်ႇတိတ်းတေႃႇမႅၼ်ႈၸဝ်ႈမုၼ် ၸိူဝ်းၵႆႉလတ်းၽႅဝ်မႃးၵဵင်းသႅၼ်ၼၼ်ႉလႄႈ သီၽွၼ်းလႆႈဢုပ်ႇတေႃႇၶဝ်သေ မႅၼ်ႈမိူဝ်ႈၶုၼ်ၽဝႃႉဢုပ်ႇလၢတ်ႈဝႃႈ ပေႃးၵဝ်ယႂ်ႇမႃး ၵဝ်တေတိုၵ်းၶႄႇၼႆၸိုင် သီၽွၼ်းတွပ်ႇဝႃႈ ၶဝ်ၸိူဝ်းၵႆႉမႃးဢုပ်ႇပီႈၼၼ်ႉ လၢတ်ႈဝႃႈ တေဢမ်ႇလႆႈဢဝ်လၢႆးႁၢႆႉလၢႆးမိူၵ်ႈသေ တွပ်ႇတႅၼ်းၽႂ်ဝႃႈ ဝႃႈၼင်ႇၼႆ။ သင်ဝႃႈၶုၼ်ၽဝႃႉမုင်ႈႁၼ်သိုၵ်းၶႄႇလႄႈ လၢတ်ႈဝႃႈ ၵဝ်ၸင်းၶႄႇယွၼ်ႉမႃးမိူၵ်ႈတေႃႇတႆးၼႆၸိုင် သီၽွၼ်းသမ်ႉ ၵူၼ်းမေႃပိင်ႇၺႃႇၶဝ် လၢတ်ႈပီႈဝႆႉတႄႉ တေလႆႈႁၵ်ႉသေ မီးမႅတ်ႉတႃႇတေႃႇပိူၼ်ႈတႃႇသေႇ တေဢမ်ႇလႆႈၸင်းၽႂ် ဝႃႈၼႆၶိုၼ်း။ တၢင်းႁၼ်ထိုင်ၶႃဢမ်ႇမိူၼ်ၵၼ် ပိူင်ႈပႅၵ်ႇၵၼ်ၵေႃႈယႃႇ ၶႃလႆႈယူႇၸွမ်းၵၼ်သေ ၸွႆႈထႅမ်မႄႈၶဝ်ႁဵတ်းၼႃး ႁႃလဵင်ႉၶႃၼၼ်ႉယူႇ။ ဝၢႆးသေမႄႈၶႃလူႉႁၢႆတၢႆၵႂႃႇယဝ်ႉၼၼ်ႉ တေႃႉလင်ၵၼ်ဢွၵ်ႇၵႂႃႇၵေႃႉတၢင်းတၢင်း။ သီၽွၼ်းလၢတ်ႈတႄႉဝႃႈ မၼ်းတေၵႂႃႇၽၢႆႇတူၵ်းသိုဝ်ႈသိုဝ်ႈ တီႈမီးၽူႈမီးပိင်ႇၺႃႇ ႁူႉႁၼ်သင်ႇသွၼ်လွင်ႈလီၸူးမၼ်းလႆႈၼၼ်ႉ ဝႃႈၼႆ။ ၶုၼ်ၽဝႃႉတႄႉ ၵႂႃႇၽၢႆႇဢွၵ်ႇ မိူဝ်ႈၵႂႃႇၽႅဝ်ၸွမ်းတၢင်းတီႈၼိုင်ႈ မၼ်းၵႂႃႇႁူပ်ႉမႅၼ်ႈၶဵင်ႇၸဝ်ႈမိူင်းလႄႈ မၼ်းၸင်ႇၵိၼ်ႇၽၢႆႇၼႃႈၸဝ်ႈမိူင်းၼၼ်ႉဝႃႈ ၵဝ်ၶႃႈတေၵႂႃႇႁႃသွၼ်ပိင်ႇၺႃႇ၊ သင်ဝႃႈမေႃႁူႉမႃးလၢႆးတွပ်ႇတႅၼ်းၽူႈၶဵၼ်ၶဝ်ၼၼ်ႉယဝ်ႉ ၶႃႈၸင်ႇတေမႃးၶိုၼ်း ၼႆသေဢွၵ်ႇၵႂႃႇ။ သီၽွၼ်းတႄႉ ဢမ်ႇႁိုင်ဢမ်ႇၼၢၼ်း ပဵၼ်ၸဝ်ႈမုၼ်သေ မႃးၶိုၼ်းတႄႇဝတ်ႉယူႇဝႆႉၼႂ်းထိူၼ်ႇ ဢၼ်မီးမႆႉယႂ်ႇတူၼ်ႈလူင် ၵူႈပိူင်တီႈလိၼ်မိူင်းလိုဝ်ႉ။ ၶုၼ်ၽဝတႄႉ ၸင်ႇႁႃၽႅဝ်ႁွတ်ႈမႃးလႆႈလၢႆဝၼ်းဢွၼ်ၵူၺ်း။ မႃးလႆႈငိၼ်းၶေႃႈၵႂၢမ်း ဢၼ်ၶုၼ်ပၢၼ်လၢတ်ႈဝႃႈ တႆးတိုၼ်းတေတိုၵ်းၶိုၼ်း ၼႆယူႇၼႆႉၵူၺ်း။ ဝၢႆးသေလႆႈႁူႉငိၼ်းလွင်ႈဢၼ်ၶႄႇတဵၵ်းတဵင်ပေႉတႆးလၢႆးမႂ်ႇၼႆယဝ်ႉ ၶုၼ်ၽဝလၢတ်ႈဝႃႈ ၵဝ်ၶႃႈယၢမ်ႈယုမ်ႇယမ်ၶေႃႈတႅပ်းတတ်းၸဝ်ႈႁဝ်းၼႆႉ မၢၼ်ႇမႅၼ်ႈတႃႇၵူၼ်းမိူင်းယူႇတႄႉတႄႉ။ ၸႂ်ႈယဝ်ႉ ႁဝ်းတိုၼ်းတေလူဝ်ႇတိုၵ်းၶႄႇၶဝ်ယူႇယဝ်ႉ။ ၸူဝ်ႈႁဝ်းပႆႇတိုၵ်းၶဝ် ၼႂ်းပၢင်တိုၵ်းလူင်ၼၼ်ႉတႄႉ ႁဝ်းထုၵ်ႇပွႆႇၵူၼ်း 21 လိုပ်ႈတပ်ႉလီႇတုင်းၶျၢႆး ဢွၵ်ႇၵႂႃႇၼႂ်းမိူင်းလိုဝ်ႉႁဝ်းၼႆႉဢွၼ်တၢင်း။ ၶုၼ်ပၢၼ်ၶုၼ်လုၵ်ႉၸုၵ်းလၢတ်ႈ မႂ်းမႃးႁဵတ်းၽႆးလႅင်းႁိူဝ်ႈယႃႈပၼ်မၢၵ်ႇႁူဝ်ၸႂ် လပ်းသိင်ႇလူင်ၵဝ်ၼႆႉၵူၺ်းယူဝ်ႉ ၼႆသေ ပႆယၢင်ႈဢွၵ်ႇၵႂႃႇ။ ၶုၼ်ၽဝၸင်ႇၶုၼ်ၸၼ်ၶွပ်ႈမိုဝ်း ႁွင်ႉဢဝ်ၶိုၼ်းသေ ႁႂ်ႈမၼ်းသိုပ်ႇထွမ်ႇၵႂႃႇထႅင်ႈၶေႃႈၵႂၢမ်းမၼ်း။ ၵဵင်းသႅၼ်ၼႆႉ ၶုၼ်ၽဝသိုပ်ႇလၢတ်ႈဝႃႈ မိူဝ်ႈလဵဝ်မီးဝႆႉၼႂ်းၵႄႈယၢပ်ႇၽိုတ်ႇလူင်ယူႇ။ ၵဝ်ၶႃႈႁဵတ်းလႅင်းယွၵ်ႇၸႂ်ၸဝ်ႈၵူၺ်းဢမ်ႇၸႂ်ႈ၊ ၵဝ်ၶႃႈလၢတ်ႈၽႅၼ်ၵၢၼ်တႄႉတႄႉၶႃႈဢေႃႈ။ သင်ဝႃႈၽြႃးလူင်ၼိူဝ်ႁူဝ်ဢမ်ႇလိုမ်းပႅတ်ႈတႆးတႄႉ ႁဵတ်းႁိုဝ်ၵေႃႈ ၵူၼ်း 20 ၵေႃႉၼၼ်ႉ တေလမ်းလီႇတုင်းၶျၢႆးၶဝ် ဢွၵ်ႇမိူင်းၵႂႃႇလႆႈယူႇတႄႉတႄႉယဝ်ႉ။ ၵူၺ်းၼႃႇ ၽႅၼ်ၵၢၼ်ၼႆႉ တေလႆႈႁႂ်ႈၼွင်ႉယိင်းၸဝ်ႈႁဝ်းပႃးၸွမ်း။ မၼ်းၼၢင်းၼႆႉ ၸဵမ်ႁၢင်ႈၽၢင်လႅတ်းယၢင်ႇႁတ်းႁၢၼ်ၼႆႉ ၸိုဝ်ႈတိုၼ်းလိုဝ်းဝႆႉယဝ်ႉ။ ၶုၼ်ပၢၼ်ဝႃႈ မႂ်းမႃးလၢတ်ႈႁႂ်ႈၵဝ်ဢဝ်ၼွင်ႉယိင်းၵဝ်သႅင်ဝီးၼႆႉ တွၼ်ႈထိုင်လီႇတုင်းၶျၢႆးတႄႉ ဢမ်ႇၸႂ်ႈၼင်ႇၵဝ်ႇၼေႃႈ ၼႆလႄႈ ၼွင်ႉၵဝ်ၼႆႉ တၢင်းႁတ်းႁၢၼ်ၵေႃႈ ၶႄႉလႆႈၽူႈၸၢႆး၊ တၢင်းႁၢင်ႈလီၵေႃႈ ၶႄႉလႆႈၼၢင်းယိင်းယူႇၵူႈၵေႃႉ။ ၵူၺ်းၼႃႇ မိူဝ်ႈလဵဝ် ၵဝ်ႁူႉဝႃႈ ၼွင်ႉၵဝ်ႁၵ်ႉမႅၼ်ႈလၢမ်းၽူၼ်း ၽူႈၸၢႆးလိုဝ်ႉၵေႃႉၼိုင်ႈယဝ်ႉ။ မၼ်းၼၢင်းလႆႈႁူႉဝႆႉလွင်ႈၼွင်ႉလၢမ်းၽူၼ်း ၼၢင်းမူဝ်ၶမ်း ၶႃႈတူဝ်မၼ်းတၢႆၼႆလႄႈ မႂ်းထၢင်ႇဝႃႈ ၼွင်ႉၵဝ်တေဢဝ်တူဝ်မၼ်း ၵႂႃႇယွမ်းပၼ်လီႇတုင်းၶျၢႆး ငၢႆႈငၢႆႈယူႇႁႃႉ။ ၶုၼ်ၽဝၸင်ႇလၢတ်ႈဝႃႈ ၸဝ်ႈႁဝ်းႁၼ်ၽိတ်းၼိူဝ်ၶႃႈယဝ်ႉ၊ တေဢဝ်ၼၢင်းသႅင်ဝီး သူင်ႇႁူမ်ႈတီႈၼွၼ်းလီႇတုင်းၶျၢႆး ပိူင်လဵဝ်ၵူၺ်းလႄႈ တေပဵၼ်မႃးလႆႈၽွၼ်းလီတႃႇတႆးၵဵင်းသႅၼ် တင်းသဵင်ႈၼႆၵေႃႈ ၶႃႈဢမ်ႇသွၼ်ႇၼင်ႇၵဝ်ႇ။ ၵဝ်ၶႃႈယွၼ်းႁႂ်ႈၸဝ်ႈႁဝ်း ဢဝ်မၼ်းၼၢင်းသူင်ႇၵႂႃႇၼင်ႇၽွင်းၶဵဝ်ၸဝ်ႈႁဝ်းၼၼ်ႉသေ ႁဝ်းသမ်ႉထုၵ်ႇမီးၽႅၼ်ၵၢၼ်ၸွမ်းထႅင်ႈဢၼ်ၼိုင်ႈ။ ဢဝ်ၼၢင်းယိင်းပဵၼ်ၶိူင်ႈၸႂ်ႉၼႆႉ ဢမ်ႇၸႂ်ႈၵၢၼ်ၽူႈၸၢႆးလီၼႆ ႁူႉယူႇၵေႃႈ ႁဝ်းၶႃႈဢမ်ႇမီးတၢင်းလိူၵ်ႈယဝ်ႉလူး။ လိူဝ်သေၼၼ်ႉ ယေႃးၵႃႇတၢင်းပဵၼ်ႁၢႆႉလူင် တေတူၵ်းမႃးထိုင်မိူင်းၵဵင်းသႅၼ်တႄႉယဝ်ႉလႄႈ ႁူႉၵႃႈၼၢင်းယိင်းၵေႃႈ တေလႆႈၽႄႁၢပ်ႇပုၼ်ႈၽွၼ်း ဢၼ်တေလိုပ်ႈလီႇတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝသိုပ်ႇလၢတ်ႈၼႄလွင်ႈၽႅၼ်ၵၢၼ် ပေႃးၼၢင်းသႅင်ဝီးလႆႈတူဝ်ထိူၼ်ႇမႃးၸိုင် မႃးၽႄပၼ်ၶႃ၊ မၢင်ပွၵ်ႈၵေႃႈ မႃးၵိၼ်ၸွမ်းၶႃၼႂ်းထမ်ႈၼၼ်ႉယူႇၵူႈဝၼ်း။ ၸုမ်းသိုၵ်းၶႄႇဢၼ်လမ်းလူၺ်း ၶုၼ်ၶိၼ်းၶႃၵႂႃႇတိုၵ်းတီႈၼမ်ႉမႄႈၶွင်ၵူၺ်းသေ မႃးၶိုၼ်းၼၼ်ႉ မႃးပွင်ႇၶၢဝ်ႇတီႈလီႇတုင်းၶျၢႆး ၵူႈၸိူဝ်ႉၵူႈပိူင်လႄႈ လီႇတုင်းၶျၢႆး ဢမ်ႇၸႂ်လမ်သေမဝ်ႇၵႃး ပၢႆႁုၼ်ႉၶူဝ်သေလၢတ်ႈဝႃႈ မိူဝ်ႈပႆႇၽႅဝ်မႃးတီႈၼႆႈၼၼ်ႉ ပီႈဢၢႆႈၵဝ် လီႇပုၼ်း လၢတ်ႈဝႃႈ လိၵ်ႈၵဵၼ်ၵႅၼ်ႇ ဢၼ်ၵျူးၵေႃႇလႅင်း တူၵ်းလူင်းဝႆႉၸွမ်းၵဵင်းသႅၼ်ၼၼ်ႉ လူဝ်ႇမႄးၶိုၼ်းယဝ်ႉ ၼႆတီႈၵဝ်။ ၶွၼ်ႇဢၼ်ၶဝ်ပၼ်မႃး ၶမ်း 3000 တႅင်ႇၼၼ်ႉၵေႃႈ ဢေႇပူၼ်ႉၽႅဝ် ယင်းဢမ်ႇၵုမ်ႇတႃႇၶႃႈၸၢႆး ၸိူဝ်းတွၼ်ႈသေ ၸႂ်ႉဝႆႉၼႂ်းႁေႃၶမ်းလူင်မိူင်းႁဝ်းၼၼ်ႉလူးၵွၼ်ႇ။ ပၢႆးဢုပ်ႉပိူင်ႇၵဵင်းသႅၼ်ၼႆႉၵေႃႈ ဢမ်ႇၵုမ်းထိင်းလႆႈၵူၼ်းမိူင်း။ မိူဝ်ႈၼၼ်ႉ သိုၵ်းၶႄႇပႆႇၼမ်လႄႈ ၵျူးၵေႃႇလႅင်း တင်ႈတပ်ႉဝႆႉတီႈမိူင်းလိုဝ်ႉၼႆႉၵူၺ်း။ တီႈလိၼ်တႆးတၢင်ႇၶိူဝ်းတႄႉ ပႆႇတၼ်းတင်ႈ ၵျူးၵေႃႇလႅင်းလႆႈၼႅတ်ႈမိူဝ်းၶိုၼ်း။ မိူဝ်ႈလဵဝ်တႄႉ ၶၢဝ်းမၼ်းထိုင်မႃးယဝ်ႉ။ ႁဝ်းလူဝ်ႇၼႄဝႃႈ ၵဵင်းသႅၼ်ၶဝ် ႁပ်ႉဝႆႉတႆးလိုဝ်ႉသွင်ၵေႃႉ ဢၼ်ၽိုၼ်ႉၶႄႇသေ ပၢႆႈမႃးႁႃၶဝ်ၼၼ်ႉလႄႈ ထုၵ်ႇဢဝ်ၵဵင်းသႅၼ် ၸၼ်ၶဝ်ႈမႃးၼႂ်းမိုဝ်းႁဝ်း ၽွင်းငမ်းယူႇ ၵႂၢမ်းသိုဝ်ႈယဝ်ႉ။ လီႇတုင်းၶျၢႆး ၸင်ႇႁွင်ႉဢဝ်ၸဝ်ႈသိုၵ်းမၼ်း ဢၼ်မၢင်ႇသၢင်ႇၶိူၵ်ႇၶမ်း ၵေႃႉၸိုဝ်ႈဝႃႈ လီဝ်သုၺ်းၼၼ်ႉသေ လၢတ်ႈဝႃႈ လီဝ်သုၺ်း မႂ်းတေလႆႈႁဵတ်းႁႂ်ႈၵူၼ်းၵဵင်းသႅၼ်ၶဝ် ၵူဝ်ယမ်ၼႃႇ။ ၵႂႃႇလၢတ်ႈၶုၼ်ပၢၼ် ၵေႃႉတိုၵ်ႉပဵၼ်ၶုၼ်မႃးပႆႇႁိုင်ၼၼ်ႉဝႃႈ လၢမ်းၽုၼ်း တွင်ႉၽႃႉလႄႈ ၶုၼ်ၶိၼ်းၶဝ် လုၵ်ႉၽိုၼ်ႉၶႄႇသေ ဢဝ်သိုၵ်းၶႄႇတၢႆၵႂႃႇတင်းၼမ်။ ၶဝ်ၶၢမ်ႈလႅၼ်လိၼ် ၶဝ်ႈမႃးၸူးသူၼႆၵေႃႈ ၵူၼ်းသိုၵ်းႁဝ်းလႆႈႁၼ်တင်းၼမ်။ ၵွပ်ႈၼၼ် ၸူဝ်ႈၼႂ်းလိူၼ်ၼိုင်ႈၼႆႉ သူင်ႇမႃးပၼ်တႆးသၢမ်ၵေႃႉၼႆႉၵမ်းလဵဝ်။ ပေႃးဢမ်ႇသူင်ႇမႃးတႄႉ ႁဝ်းတေသွၼ်ႇဝႃႈ ၵဵင်းသႅၼ်ၵဵပ်းႁွမ်ၵူၼ်း တႃႇတေလုၵ်ႉၽိုၼ်ႉႁဝ်းယူႇၼႆသေ တေဢဝ်တပ်ႉၶႄႇမႃးသိမ်းမိူင်းသူၼင်ႇလိုဝ်ႉၼႆႉ ၵႂႃႇလၢတ်ႈမၼ်း။ လွင်ႈဢၼ်ၵဝ်လႆႈၸႂ်ႉမႃးပွင်ႇဢွၼ်တၢင်းၼႆႉၵေႃႈ ယွၼ်ႉသွၼ်ႇႁဝ်းပဵၼ်ဢူၺ်းလီၵၼ်ၵူၺ်းၼႆ လၢတ်ႈပႃးသေၼႃႈ။ မိူဝ်ႈလီဝ်သုၺ်းၵႂႃႇထိုင်ၵဵင်းသႅၼ်ၼၼ်ႉ မၼ်းၵႂႃႇၸူးတီႈႁိူၼ်းလူင်သေလႄႈ ၽူႈပႂ်ႉယၢမ်းဢွၼ်လီဝ်သုၺ်းၵႂႃႇၸူးၶုၼ်ပၢၼ်။ မိူဝ်ႈလီဝ်သုၺ်းၶဝ်ႈမိူဝ်းၼၼ်ႉ မၼ်းလႆႈႁၼ်ၵူၼ်းၵူႈၵေႃႉ ၼုင်ႈဝႆႉၽႅၼ်ႇဝၼ်ႇၸၢၼ်းတုၺ်ႇၵၼ် ၼင်ႈဝႆႉတီႈသုင် တႅမ်ႇၽဵင်ႇပဵင်းၵၼ်။ မၼ်းဢမ်ႇလိူၵ်ႈႁၼ်ၵူၼ်းလူင်ၶဝ်လႄႈ ၸင်ႇထၢမ်ဝႃႈ ၵဝ်ဢဝ်ၶေႃႈပူင်တီႈၸဝ်ႈလူင်ႁဝ်း လီႇတုင်းၶျၢႆးမႃး ၽႂ်ပဵၼ်ၸဝ်ႈဝဵင်းသႅၼ် ၼႆလႄႈ မိူဝ်ႈၼၼ်ႉ ၶုၼ်ပၢၼ်ၵေႃႈ ၵူၼ်းမိူင်းလိူၵ်ႈၵဝ်ပဵၼ်ၽူႈဢုပ်ႉပိူင်ႇၶဝ်ဝႆႉ။ ဢၼ်မႂ်းလူဝ်ႇလၢတ်ႈၼၼ်ႉ လၢတ်ႈတီႈၵဝ်ၵေႃႈလႆႈ။ ၼႂ်းႁဝ်းၼႆႉ ဢမ်ႇမီးၸဝ်ႈဢမ်ႇမီးၶႃႈ မီးၸၼ်ႉၽဵင်ႇပဵင်းၵၼ်ၵူၺ်း ၼႆလႄႈ မိူဝ်ႈၼၼ်ႉ လဵဝ်သူၺ်းၸင်ႇၶူဝ်သေလႄႈ ဢိူဝ်ႈ တီႈၼႆႈတႄႉ ၽူႈလူဝ်ႇမီးၸဝ်ႈယဝ်ႉ။ လီႇတုင်းၶျၢႆးၸႂ်ႉၵဝ်မႃးပူင်ၶေႃႈၵႂၢမ်းၸူးဝႃႈ မႂ်းပဵၼ်ၽူႈႁပ်ႉၶၢမ်ႇ ႁႄႉၵင်ႈပၼ်ၼင်ႇၶႅၵ်ႇမႂ်းဝႆႉ တွင်ႉၾႃႉ လၢမ်ႇၽုၼ်းလႄႈ ၶုၼ်ၶိၼ်း ၸိူဝ်းၶဝ်ၽိုၼ်ႉၶႄႇယဝ်ႉ ပၢႆႈၶဝ်ႈမႃးၼႂ်းမိူင်းမႂ်းၼၼ်ႉ မႂ်းႁပ်ႉဝႆႉတႃႇၽိုၼ်ႉၶႄႇႁႃႉ။ လီႇတုင်းၶျၢႆးတႄႉ တိုၵ်ႉသွၼ်ၵဵင်းသႅၼ်ပဵၼ်ဢူၺ်းလီယူႇ။ ၵွပ်ႈၼၼ် တႃႇႁႂ်ႈမႂ်းတီႉၶဝ်သၢမ်ၵေႃႉသူင်ႇလႆႈၼႆႉ ပၼ်ၶၢဝ်းယၢမ်းလိူၼ်ၼိုင်ႈ။ ပေႃးသူထဵင်ၶေႃႈပူင်ၼႆႉတႄႉ သိုၵ်းၶႄႇတေဢမ်ႇဢဝ်ၵႂၢမ်းဢူၼ်ႈဢွၼ်ႇလၢတ်ႈထႅင်ႈ တိုၼ်းတေဢဝ်သိုၵ်းမႃးတိုၵ်းၵူၺ်းယဝ်ႉ ဝႃႈၼႆသေ ဢဝ်လႅမ်ႈတႅင်ႈလဵၵ်းမၼ်းယိပ်းမႃးၼၼ်ႉ ထိုမ်ႈသိုင်ႈတူၵ်းၽၢႆႇၼႃႈၶုၼ်ပၢၼ်သေ သိုပ်ႇလၢတ်ႈဝႃႈ တေဢဝ်ၼႆႉၵႂႃႇၼႃႈ တေႃႇလိူၼ်ၼိုင်ႈ ၵဝ်ၸင်ႇမႃးဢဝ်ၶိုၼ်းၶိူင်ႈယိပ်းၵဝ် ဝႃႈၼႆယဝ်ႉ။ လဵဝ်သူၺ်းဢွၼ်ၵူၼ်းလင်မၼ်း ဢွၵ်ႇၽၢတ်ႇယၢၼ်ၵူၼ်းလူင်ၵဵင်းသႅၼ် ဢၼ်ၸႂ်လမ်ၵမ်ႈပၢၵ်ႇၶဝ်ယူႇၼၼ်ႉ မိူဝ်းၶိုၼ်းမိူင်းလိုဝ်ႉၵမ်းလဵဝ်။ ၸုမ်းၽူႈဢုပ်ႉပိူင်ႇၵဵင်းသႅၼ် ၵေႃႉႁၢင်ႈၽၢင်တူဝ်လဵၵ်ႉသေပိူၼ်ႈ သႅၼ်ၸဵၼ်ႇ ၶုၼ်ထွတ်ႇလႅဝ်းမၼ်း ဢွၵ်ႇၵပ်းၽၼ်းသႂ်ႇၶိူင်ႈယိပ်းတႅင်ႈလဵၵ်းလူင်ၶႄႇၼၼ်ႉသေ ၶိူင်ႈၸႂ်ႉမိုဝ်းၶႄႇၼႆႉ ၵဝ်ဢိမ်ႇၼႅၼ်ႇၵူၺ်းၼႃႇ သိုပ်ႇႁိုတ်ႉလၢတ်ႈ ၽႃႉၽီၼိူဝ်ႁူဝ်ဢမ်ႇၸွႆႈထႅမ်လႄႈ တႆးႁဝ်းၸင်ႇဢမ်ႇႁႄႉၵင်ႈလႆႈတူဝ်ၸဝ်ႈၵဝ်ႇႁိုဝ် ဝႃႈၼႆသေ ဢွၼ်ၵၼ်ယဵၼ်ၵႂႃႇတင်းႁိုင်။ ဝၢႆးၼၼ်ႉ ႁိုင်တၢၼ်ႇတၢၼ်ႇယဝ်ႉ ၶုၼ်ပၢၼ်ၸင်ႇလုၵ်ႉလၢတ်ႈ လၢမ်ႇၽုၼ်းလႄႈ ၶုၼ်ၶိၼ်း ဢၼ်ပၢႆႈယွၼ်ႉၶႄႇတဵၵ်းတဵင်ၼၼ်ႉ မႃးပႅပ်ႉမီးဝႆႉယူႇတီႈထမ်ႈပူႇဝၢၼ်။ ၽႂ်ၶႂ်ႈၵႂႃႇတီႉၶႃ သူင်ႇထိုင်လီႇတုင်းၶျၢႆးၵေႃႈ ၵမ်ႉၸႂ် ဢဝ်ၵႂႃႇသူင်ႇလႆႈယူႇ။ တွင်ႉၾႃႉတႄႉ လၢမ်ႇၽုၼ်းၵေႃႈႁူႉယူႇ လွင်ႈဝႃႈမၼ်းတိုၵ်ႉမီးယူႇတီႈလွႆတၼ်းၼၢႆး။ လီႇတုင်းၶျၢႆးၼႆႉ မၼ်းဢၢၼ်းမႃးသိမ်းဢဝ်မိူင်းႁဝ်းလႄႈ ၸင်ႇႁႃလွင်ႈတၢင်းဢၼ်ႁဝ်းတေဢမ်ႇႁဵတ်းလႆႈၼၼ်ႉ ၸႂ်ႉႁဝ်းယဝ်ႉ။ ၼႂ်းႁဝ်းၼႆႉ ၽႂ်ၶႂ်ႈပၼ်တၢင်းႁၼ်ထိုင်ထႅင်ႈၸိူင်ႉႁိုဝ်ၵေႃႈလႆႈယူႇ လၢတ်ႈမႃးလႄႈ။ မီးၵေႃႉၼိုင်ႈ ဢၼ်ၸိုဝ်ႈဝႃႈ သိူဝ်တႆးၼၼ်ႉ ၸင်ႇလုၵ်ႉလၢတ်ႈ ငဝ်းလၢႆးၼႆႉတႄႉ တႃႇတေတႅပ်းတတ်းၶႅမ်ႉလႆႈလိူဝ်ၸဝ်ႈႁဝ်းၵေႃႈ ႁူႉတေဢမ်ႇမီးၽႂ်လႆႈယဝ်ႉ။ ၸဝ်ႈႁဝ်းၽႅၼ်ၵၢၼ်တႅပ်းတတ်းၼင်ႇႁိုဝ်ၵေႃႈ ၽႂ်တေဢမ်ႇသၢၼ်ၶတ်းၸဝ်ႈႁဝ်း ၼႆလႄႈ မိူၼ်ဝႃႈႁပ်ႉၶေႃႈၼႆႉလႄႈ ၸုမ်းၽူႈဢုပ်ႉပိူင်ႇၶဝ် ယဵၼ်ဝႆႉယူႇ။ ၶမ်ႈၼၼ်ႉၼင်ႇၵဝ်ႇ ၶုၼ်ပၢၼ်ၸင်ႇၸႂ်ႉၵူၼ်းမၼ်း ၵႂႃႇႁွင်ႉလၢမ်ႇၽုၼ်းလႄႈ ၶုၼ်ၶိၼ်းၶႃ မႃးထူပ်းမၼ်းတီႈႁိူၼ်း။ မိူဝ်ႈၼၼ်ႉ ၶုၼ်ပၢၼ်ၸင်ႇလၢတ်ႈဝႃႈ မိူဝ်ႈလဵဝ် ၶိူဝ်းၵေႃႈဢမ်ႇလူဝ်ႇပႅပ်ႉယဝ်ႉ ၼႆသေ လၢတ်ႈၼႄလွင်ႈတၢင်း ဢၼ်လီႇတုင်းၶျၢႆး ပွႆႇလဵဝ်သူၺ်းမႃးလွၵ်ႇၵႂႃႇၼၼ်ႉယဝ်ႉ။ မိူဝ်ႈၼၼ်ႉ လၢမ်ႇၽုၼ်းၸင်ႇလၢတ်ႈဝႃႈ ႁႃးယွင်ႈယေႃးၼမ်ႉၸႂ်ၸဝ်ႈယူႇတႄႉတႄႉ။ သင်ဝႃႈ သၢႆၸႂ်ႁႃးသွင်သဵၼ်ႈၼႆႉ တေပဵၼ်ဢၼ်ၵႅတ်ႇၶႄမိူင်းၸဝ်ႈလႆႈယူႇၸိုင် ဢဝ်ႁႃးသူင်ႇထိုင်လီႇတုင်းၶျၢႆးၵေႃႈ ႁႃးၸူမ်းယူႇ။ သင်ဝႃႈ ၵဵင်းသႅၼ်ႁႃလွၵ်းလၢႆးမိူင်းလွတ်ႈလႅဝ်းလႄႈ တေၽိုၼ်ႉၶႄႇၸိုင် မိူင်းလိုဝ်ႉၵေႃႈ ထၢင်ႇတေၸွႆႈယူႇ။ ၶဝ်ၵေႃႈဢမ်ႇၶႂ်ႈသိုပ်ႇပဵၼ်ၶႃႈၶႄႇယူႇထႅင်ႈၶၢဝ်းယၢဝ်းယဝ်ႉ။ ၶုၼ်ပၢၼ်ၵေႃႈၸင်ႇဝႃႈ ၵဝ်ဢမ်ႇသူင်ႇၶိူဝ်းမိူဝ်းၸူးလီႇတုင်းၶျၢႆးလႆႈ ယွၼ်ႉဝႃႈ ၶိူဝ်းၵေႃႈပၢႆႈလွင်ႈၸႃႉလွင်ႈမႆႈမႃးၸူးႁဝ်းလူး။ လီႇတုင်းၶျၢႆးၼၼ်ႉ မၼ်းၶႂ်ႈတီႉၶိူဝ်းၵူၺ်းတႄႉ ဢမ်ႇၸိုဝ်ႈ။ မၼ်းၸင်ႇႁႃလွၵ်းလၢႆး တႃႇမႃးႁႃတၢင်းၽိတ်းသႂ်ႇႁဝ်းၵူၺ်း။ ၶိူဝ်းဝႃႈ ဢမ်ႇၶႂ်ႈမိူင်းၵဵင်းသႅၼ်ႁဝ်းတူၵ်းၵိၼ်း ယွၼ်ႉၶိူဝ်းၵေႃႈယႃႇ။ တီႈတႄႉမၼ်းတႄႉ မိူဝ်ႈလဵဝ် မိူင်းၵဵင်းသႅၼ်ၼႆႉ မိူၼ်ၵၼ်တင်းၵူၼ်းဢၼ်ပိူၼ်ႈၸုပ်ႇလိူတ်ႈလႄႈ ပေႃးႁႅင်ႈႁႅတ်ႇႁႅတ်ႇယူႇၼၼ်ႉၵူၺ်းၼင်ႇၵဝ်ႇ။ ႁဝ်းၵေႃႈမိူၼ်ၶႃႈၶႄႇၵူၺ်းယဝ်ႉ။ ယွၼ်ႉမိူင်းလဵၵ်ႉၼႅၼ်ႈလႄႈ ႁႅင်းႁဝ်းၵေႃႈဢေႇသေတႄႉ တေတိုၵ်းၶႄႇႁင်းၵူၺ်းတႄႉ ႁဝ်းတေဢမ်ႇပေႉ။ ၵူၺ်းၼႃႇ ႁဝ်းမီးၶၢဝ်းယၢမ်းတႃႇၽႅၼ်ၵၢၼ်ယူႇလိူၼ်ၼိုင်ႈ။ ၶုၼ်ပၢၼ်ႁွင်ႉၶုၼ်ၶိၼ်းၶႃ လၢမ်ႇၽုၼ်း ယူႇႁိူၼ်းမၼ်း။ ၼၢင်းသႅင်ဝီၵေႃႈ ပဵၼ်ၼင်ႇၸဝ်ႈႁိူၼ်းလီသေ လုမ်းလႃးတူၺ်းထိုင်ၵူၼ်းပၢႆႈၽေးသွင်ၵေႃႉယူႇတႄႉတႄႉ။ ၶုၼ်ပၢၼ်ဝူၼ်ႉလွင်ႈၼႆႉ လႆႈလၢႆဝၼ်းၵေႃႈယႃႇ တေလႆႈသိုပ်ႇၶိုင်ၸိူင်ႉႁိုဝ်ၼႆၼၼ်ႉ ဝူၼ်ႉဢမ်ႇပွင်ႇလႆႈလႃးလႃး။ ထိုင်မႃးၶိုၼ်းၼိုင်ႈ ၶုၼ်ပၢၼ်ပဵၼ်ၸႂ်ဢမ်ႇလီ ဝူၼ်ႉဢမ်ႇပွင်ႇလႄႈ ၼွၼ်းၵေႃႈဢမ်ႇလပ်း။ ၽေးၶဵၼ်ၶႄႇဢၼ်တေတူၵ်းမႃးၼၼ်ႉတႄႉ တေလႆႈဢဝ်လၢႆးလႂ်ႁႄႉၵင်ႈၼေႃႈ ၼႆဝူၼ်ႉယူႇယဝ်ႉ။ ဝူၼ်ႉယဝ်ႉဝူၼ်ႉထႅင်ႈ ဢမ်ႇပွင်ႇလႆႈသေ ၸင်ႇပႆဢွၵ်ႇႁိူၼ်းၵႂႃႇၵေႃႉလဵဝ်ႁင်းမၼ်း။ ၶုၼ်ဢုပ်ႉပိူင်ႇၵေႃႉၵဝ်ႇၼၼ်ႉ လူႉႁၢႆၵႂႃႇလႄႈ ၶုၼ်ပၢၼ်ၼႆႉ ၸင်ႇႁႃပဵၼ်ၶုၼ်မႃး ယွၼ်ႉၵူၼ်းမိူင်းလိူၵ်ႈတင်ႈ မိူဝ်ႈၶၢဝ်းပူၼ်ႉမႃး 3 လိူၼ်ၼႆႉၵူၺ်း။ ၵမ်းၼႆႉသမ်ႉ ၶဵၼ်လူင်ၶႄႇၼၼ်ႉ တေမႃးတူၵ်းသႂ်ႇမၼ်းယဝ်ႉ။ ဝူၼ်ႉဢမ်ႇပွင်ႇ ဢွၵ်ႇႁိူၼ်းယဝ်ႉ သိုပ်ႇပႆ ပႆဝူၼ်ႉဝူၼ်ႉဢွၵ်ႇၵႂႃႇ ၵႂႃႇၽႅဝ်တီႈၼႃးၼွၵ်ႈဝဵင်းဢွၼ်ႇတီႈၼိုင်ႈ။ တီႈၼႆႈ ၼႃႈၽႃႉၵေႃႈပၢင်ႇ လူမ်းထွင်းၵတ်းယဵၼ် မိူၼ်ႁၢင်ႈထူၺ်ႈၸႂ်ၵေႃႈဢိမ်ႇဝႆႉယူႇလႄႈ ဝူၼ်ႉၵေႃႈတေလႅပ်ႈပွင်ႇၸႂ်ဝႆး။ ၶုၼ်ပၢၼ်ၸင်ႇၼင်ႈလိုဝ်ႈယူႇၵမ်းၼိုင်ႈႁင်းၵူၺ်း ဝူၼ်ႉဢမ်ႇလႆႈလႄႈ ၶိုၼ်းလုၵ်ႉပႆၵႂႃႇပႆမႃး ဝူၼ်ႉဢမ်ႇပွင်ႇသမ်ႉ ၼင်ႈဝူၼ်ႉၶိုၼ်း ၼင်ႈယူႇၼိူဝ်တႄးၼႃးၼၼ်ႉတင်းႁိုင်။ ဝူၼ်ႉႁိုင်ၸူဝ်ႈၵႅပ်ႉၼိုင်ႈယဝ်ႉ ပွင်ႇလႅင်းမႃးယဝ်ႉလႄႈ ၶုၼ်ၽူၼ်လုၵ်ႉထၢင်ႇႁွင်ႉဝႃႈ တႆးတိုၼ်းတေတိုၵ်းၶိုၼ်းၼႆ။ ယၢမ်းၼၼ်ႉ သဵင်ဢွၵ်ႇမႃးၽၢႆႇလင်မၼ်းၼၼ်ႉဝႃႈ ၵႂၢမ်းၶေႃႈၼႆႉ ထုၵ်ႇပဵၼ်ၶေႃႈၵိုၵ်းပၢၵ်ႇတႆး တေႃႇတိုၵ်ႉမီးသၢႆၸႂ်ယူႇၵူႈၵေႃႉ။ ၶုၼ်ပၢၼ်ၸင်ႇဝၢႆႇတူၺ်းသေထၢမ် ၸဝ်ႈၵဝ်ႇပဵၼ်ၽႂ်။ ၵေႃႉၼၼ်ႉၸင်ႇတွပ်ႇ ၵဝ်ၶႃႈပဵၼ်ၵူၼ်းမိူင်းၵဵင်းသႅၼ်ၼႆႉၼင်ႇၵဝ်ႇ။ ၸိုဝ်ႈၵဝ်ပဵၼ်ၶုၼ်ၽဝႃး၊ ၵဝ်ၶႃႈတႄႉ ႁူႉၸၵ်းၸဝ်ႈ ပဵၼ်ၶုၼ်ဢုပ်ႉပိူင်ႇႁဝ်းယူႇ၊ ၸဝ်ႈတႄႉ တေဢမ်ႇႁူႉၸၵ်းၵဝ်ၶႃႈ။ ၸဵမ်မိူဝ်ႈလဵၵ်ႉ ၵဝ်ၶႃႈၵႂႃႇမီးၼႂ်းလိၼ်တၢင်ႇမိူင်း၊ မိူဝ်ႈလဵဝ် ၵဝ်ၶႃႈလႆႈႁူႉဝႃႈ ၽေးၶဵၼ်လူင် တူၵ်းထိုင်မိူင်းၵဵင်းသႅၼ်ယူႇယဝ်ႉ။ ၸဝ်ႈၵဵင်းသႅၼ် တေမီးတီႈၸႂ်ႉတိုဝ်းၵဝ်ၶႃႈယူႇ။ မိူင်းၵဵင်းသႅၼ်ၼႆႉ လဵၵ်ႉၵေႃႈ ၸိူဝ်းပဵၼ်လႆႈယူႇၼၼ်ႉ ႁူႉတိုၼ်းတေထုၵ်ႇၸွႆႈၵၼ် ၵဵင်းသႅၼ်ၵူႈၵေႃႉ။ ၶုၼ်ပၢၼ်ယၵ်ႉတူၺ်း ၶုၼ်ၽဝႃးလီလီယဝ်ႉ ဝူၼ်ႉသွၼ်ႇဝႃႈ ၵူၼ်းၵေႃႉၼႆႉ ၵိုင်ႇပဵၼ်ၵေႃႉယုမ်ႇလႆႈယူႇၼႆ ၸင်ႇၸူဝ်းဢဝ်မၼ်းသေ ၼင်ႈဢုပ်ႇၵၼ်ယူႇတင်းၶိုၼ်း။ ၶုၼ်ၽဝႃးၼႆႉ ပဵၼ်တႆးဢၼ်တိုၵ်ႉသွၵ်ႈႁႃလွၵ်းလၢႆးႁဵတ်းသၢင်ႈ တႃႇႁႂ်ႈလႆႈလွတ်ႈလႅဝ်းတႂ်ႈၶႄႇၼၼ်ႉၵေႃႉၼိုင်ႈ။ မၼ်းလႄႈ ပီႈဢၢႆႈမၼ်း သီၽွၼ်း လႆႈလူႉသုမ်းဢူႈၶႃမႃးၸဵမ်လဵၵ်ႉ။ ယွၼ်ႉဢမ်ႇမီးဢူႈယဝ်ႉလႄႈ ၶႃလႆႈၸွႆႈမႄႈႁဵတ်းၵၢၼ် တႃႇလဵင်ႉတွင်ႉၶႃတီႈၼႃး။ ဢၼ်ၶႃၼင်ႈဢုပ်ႇၵၼ်ယူႇမိူဝ်ႈလဵဝ်ၼႆႉ ပဵၼ်ၼႃးၶႃပီႈၼွင်ႉၼႆႉ တၢင်းၶႆႈၸႂ်ထိုင်ၶႃ ဢမ်ႇမိူၼ်ၵၼ်သေတႃႉၵေႃႈ ၶုၼ်ၽဝႃးၼႆႉ ၶဝ်ႈၸႂ်ၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းမႃးၸဵမ်လဵၵ်ႉ။ မိူဝ်ႈပူၼ်ႉမႃး 20 ပီ ၽွင်းၸွမ်သိုၵ်းလူင် ၸူးၵေႃႇလႅင်း မႃးတိုၵ်းမိူင်းတႆးၼၼ်ႉ တိုၵ်ႉလဵၵ်ႉယူႇၵေႃႈ ပေႃးမၼ်းႁၼ်ၵူၼ်းလဵပ်ႈမႃးႁိမ်းၼႃးၶဝ်မိူဝ်ႈလႂ်ၵေႃႈ လုၵ်ႈဢွၼ်ႇၵေႃႉၼႆႉ တိုၼ်းထၢမ်လွင်ႈတႆးလႄႈၶႄႇတိုၵ်းၵၼ်တႃႇသေႇ။ မိူဝ်ႈလႂ်လႄႈ ငိၼ်းဝႃႈ ၸူးၵေႃႇလႅင်း ၽႅၼ်ၵၢၼ်ၵႄႈၼႅၼ်ႇလႄႈ တႆးလႆႈတူၵ်းသုမ်းယဝ်ႉၼႆၼၼ်ႉ မၼ်းၵမ်တႃမိုဝ်းၵႅၼ်ႇၵႅၵ်ႉသေ လၢတ်ႈဝႃႈ တႃႉၵဝ်ၵိူတ်ႇတဵမ်ၸဝ်ႈလႃႈ ၼႆတႃႇသေႇ။ ပီႈဢၢႆႈမၼ်း သီၽွၼ်းသမ်ႉ ၵပ်းသိုပ်ႇတိတ်းတေႃႇမႅၼ်ႈၸဝ်ႈမုၼ် ၸိူဝ်းၵႆႉလတ်းၽႅဝ်မႃးၵဵင်းသႅၼ်ၼၼ်ႉလႄႈ သီၽွၼ်းလႆႈဢုပ်ႇတေႃႇၶဝ်သေ မႅၼ်ႈမိူဝ်ႈၶုၼ်ၽဝႃးဢုပ်ႇလၢတ်ႈဝႃႈ ပေႃးၵဝ်ယႂ်ႇမႃး ၵဝ်တေတိုၵ်းၶႄႇၼႆၸိုင် သီၽွၼ်းတွပ်ႇဝႃႈ ၶဝ်ၸိူဝ်းၵႆႉမႃးဢုပ်ႇပီႈၼၼ်ႉ လၢတ်ႈဝႃႈ တေဢမ်ႇလႆႈဢဝ်လၢႆးႁၢႆႉလၢႆးမိူၵ်ႈသေ တွပ်ႇတႅၼ်းၽႂ်ဝႃႈ ဝႃႈၼင်ႇၼႆ။ သင်ဝႃႈ ၶုၼ်ၽဝႃး မုင်ႈႁၼ်သိုၵ်းၶႄႇလႄႈ လၢတ်ႈဝႃႈ ၵဝ်ၸင်းၶႄႇ ယွၼ်ႉမႃးမိူၵ်ႈတေႃႇတႆး ၼႆၸိုင် သီၽွၼ်းသမ်ႉ ၵူၼ်းမေႃပိင်ႇၺႃႇၶဝ် လၢတ်ႈပီႈဝႆႉတႄႉ တေလႆႈႁၵ်ႉသေ မီးမႅတ်ႉတႃႇတေႃႇပိူၼ်ႈတႃႇသေႇ တေဢမ်ႇလႆႈၸင်းၽႂ် ဝႃႈၼႆၶိုၼ်း။ တၢင်းႁၼ်ထိုင်ၶႃဢမ်ႇမိူၼ်ၵၼ် ပိူင်ပႅၵ်ႇၵၼ်ၵေႃႈယႃႇ ၶႃလႆႈယူႇၸွမ်းၵၼ်သေ ၸွႆႈထႅမ်မႄႈၶဝ်ႁဵတ်းၼႃး ႁႃလဵင်ႉၶႃၼၼ်ႉယူႇ။ ဝၢႆးသေမႄႈၶႃလူႉႁၢႆတၢႆၵႂႃႇယဝ်ႉၼၼ်ႉ တေႃႉလင်ၵၼ်ဢွၵ်ႇၵႂႃႇၵေႃႉတၢင်းတၢင်း။ သီၽွၼ်းလၢတ်ႈတႄႉဝႃႈ မၼ်းတေၵႂႃႇၽၢႆႇတူၵ်းသိုဝ်ႈသိုဝ်ႈ တီႈမီးၽူႈမီးပိင်ႇၺႃႇ ႁူႉႁၼ်သင်ႇသွၼ်လွင်ႈလီၸူးမၼ်းလႆႈၼၼ်ႉ ဝႃႈၼႆ။ ၶုၼ်ၽဝႃးတႄႉ ၵႂႃႇၽၢႆႇဢွၵ်ႇ မိူဝ်ႈၵႂႃႇၽႅဝ်ၸွမ်းတၢင်းတီႈၼိုင်ႈ မၼ်းၵႂႃႇႁူပ်ႉမႅၼ်ႈၶဵင်ႇၸဝ်ႈမိူင်းလႄႈ မၼ်းၸင်ႇၵိၼ်ႇၽၢႆႇၼႃႈၸဝ်ႈမိူင်းၼၼ်ႉဝႃႈ ၵဝ်ၶႃႈတေၵႂႃႇႁႃသွၼ်ပိင်ႇၺႃႇ သင်ဝႃႈမေႃႁူႉမႃးလၢႆးတွပ်ႇတႅၼ်းၽူႈၶဵၼ်ၶဝ်ၼၼ်ႉယဝ်ႉ ၶႃႈၸင်ႇတေမႃးၶိုၼ်း ၼႆသေဢွၵ်ႇၵႂႃႇ။ သီၽွၼ်းတႄႉ ဢမ်ႇႁိုင်ဢမ်ႇၼၢၼ်း ပဵၼ်ၸဝ်ႈမုၼ်သေ မႃးၶိုၼ်းတႄႇဝတ်ႉယူႇဝႆႉၼႂ်းထိူၼ်ႇ ဢၼ်မီးမႆႉယႂ်ႇတူၼ်ႈလူင် ၵူႈပိူင်တီႈလိၼ်မိူင်းလိုဝ်ႉ။ ၶုၼ်ၽဝႃးတႄႉ ၸင်ႇႁႃၽႅဝ်ႁွတ်ႈမႃးလႆႈလၢႆဝၼ်းဢွၼ်ႇၵူၺ်း မႃးလႆႈငိၼ်းၶေႃႈၵႂၢမ်းဢၼ်ၶုၼ်ပၢၼ်လၢတ်ႈဝႃႈ တႆးတိုၼ်းတေတိုၵ်းၶိုၼ်း ၼႆယူႇၼႆႉၵူၺ်း။ ဝၢႆးသေလႆႈႁူႉငိၼ်းလွင်ႈဢၼ်ၶႄႇတဵၵ်းတဵင်ပေႉတႆးလၢႆးမႂ်ႇၼႆယဝ်ႉ ၶုၼ်ၽဝႃးလၢတ်ႈဝႃႈ ၵဝ်ၶႃႈယၢမ်ႈယုမ်ႇယမ်ၶေႃႈတႅပ်းတတ်းၸဝ်ႈႁဝ်းၼႆႉ မၢၼ်ႇမႅၼ်ႈတႃႇၵူၼ်းမိူင်းယူႇတႄႉတႄႉ။ ၸႂ်ႈယဝ်ႉ ႁဝ်းတိုၼ်းတေလူဝ်ႇတိုၵ်းၶႄႇၶဝ်ယူႇယဝ်ႉ။ ၸူဝ်ႈႁဝ်းပႆႇတိုၵ်းၶဝ် ၼႂ်းပၢင်တိုၵ်းလူင်ၼၼ်ႉတႄႉ ႁဝ်းထုၵ်ႇပွႆႇၵူၼ်း 21 လိုပ်ႈတပ်ႉလီႇတုင်းၶျၢႆး ဢွၵ်ႇၵႂႃႇၼႂ်းမိူင်းလိုဝ်ႉႁဝ်းၼႆႉဢွၼ်တၢင်း။ ၶုၼ်ပၢၼ်ၽုၼ်ႇလုၵ်ႉၸုၵ်းလၢတ်ႈ မႂ်းမႃးႁဵတ်းၽႆးလႅင်းႁိူဝ်ႈယႃႈပၼ်မၢၵ်ႇႁူဝ်ၸႂ် လပ်းသိင်ႇလူင်ၵဝ်ၼႆႉၵူၺ်းယူဝ်ႉ ၼႆသေ ပႆယၢင်ႈဢွၵ်ႇၵႂႃႇ။ ၶုၼ်ၽဝႃးၸင်ႇၶုၼ်ၸၼ်ၶွပ်ႈမိုဝ်း ႁွင်ႉဢဝ်ၶိုၼ်းသေ ႁႂ်ႈမၼ်းသိုပ်ႇထွမ်ႇၵႂႃႇထႅင်ႈၶေႃႈၵႂၢမ်းမၼ်း။ ၵဵင်းသႅၼ်ၼႆႉ ၶုၼ်ၽဝႃးသိုပ်ႇလၢတ်ႈဝႃႈ မိူဝ်ႈလဵဝ်မီးဝႆႉၼႂ်းၵႄႈယၢပ်ႇၽိုတ်ႇလူင်ယူႇ။ ၵဝ်ၶႃႈႁဵတ်းလႅင်းယွၵ်ႇၸႂ်ၸဝ်ႈၵူၺ်းဢမ်ႇၸႂ်ႈ၊ ၵဝ်ၶႃႈလၢတ်ႈၽႅၼ်ၵၢၼ်တႄႉတႄႉၶႃႈဢေႃႈ။ သင်ဝႃႈၽြႃးလူင်ၼိူဝ်ႁူဝ်ဢမ်ႇလိုမ်းပႅတ်ႈတႆးတႄႉ ႁဵတ်းႁိုဝ်ၵေႃႈ ၵူၼ်း 20 ၵေႃႉၼၼ်ႉ တေလမ်းလီႇတုင်းၶျၢႆးၶဝ် ဢွၵ်ႇမိူင်းၵႂႃႇလႆႈယူႇတႄႉတႄႉယဝ်ႉ။ ၵူၺ်းၼႃႇ ၽႅၼ်ၵၢၼ်ၼႆႉ တေလႆႈႁႂ်ႈၼွင်ႉယိင်းၸဝ်ႈႁဝ်းပႃးၸွမ်း။ မၼ်းၼၢင်းၼႆႉ ၸဵမ်ႁၢင်ႈၽၢင်လႅတ်းယၢင်ႇႁတ်းႁၢၼ်ၼႆႉ ၸိုဝ်ႈတိုၼ်းလိုဝ်းဝႆႉယဝ်ႉ။ ၶုၼ်ပၢၼ်ဝႃႈ မႂ်းမႃးလၢတ်ႈႁႂ်ႈၵဝ်ဢဝ်ၼွင်ႉယိင်းၵဝ်သႅင်ဝီၼႆႉ တွၼ်ႈထိုင်လီႇတုင်းၶျၢႆးတႄႉ ဢမ်ႇၸႂ်ႈၼင်ႇၵဝ်ႇၼေႃႈ ၼႆလႄႈ ၼွင်ႉၵဝ်ၼႆႉ တၢင်းႁတ်းႁၢၼ်ၵေႃႈ ၶႄႉလႆႈၽူႈၸၢႆး၊ တၢင်းႁၢင်ႈလီၵေႃႈ ၶႄႉလႆႈၼၢင်းယိင်းယူႇၵူႈၵေႃႉ။ ၵူၺ်းၼႃႇ မိူဝ်ႈလဵဝ် ၵဝ်ႁူႉဝႃႈ ၼွင်ႉၵဝ်ႁၵ်ႉမႅၼ်ႈလၢမ်းၽူၼ်း ၽူႈၸၢႆးလိုဝ်ႉၵေႃႉၼိုင်ႈယဝ်ႉ။ မၼ်းၼၢင်းလႆႈႁူႉဝႆႉလွင်ႈၼွင်ႉလၢမ်းၽူၼ်း ၼၢင်းမူဝ်ၶမ်း ၶႃႈတူဝ်မၼ်းတၢႆၼႆလႄႈ မႂ်းထၢင်ႇဝႃႈ ၼွင်ႉၵဝ်တေဢဝ်တူဝ်မၼ်း ၵႂႃႇယွမ်းပၼ်လီႇတုင်းၶျၢႆးငၢႆႈငၢႆႈယူႇႁႃႉ။ ၶုၼ်ၽဝႃးၸင်ႇလၢတ်ႈဝႃႈ ၸဝ်ႈႁဝ်းႁၼ်ၽိတ်းၼိူဝ်ၶႃႈယဝ်ႉ၊ တေဢဝ်ၼၢင်းသႅင်ဝီသူင်ႇႁူမ်ႈတီႈၼွၼ်းလီႇတုင်းၶျၢႆးပိူင်လဵဝ်ၵူၺ်းလႄႈ တေပဵၼ်မႃးလႆႈၽွၼ်းလီတႃႇတႆးၵဵင်းသႅၼ်တင်းသဵင်ႈၼႆၵေႃႈ ၶႃႈဢမ်ႇသွၼ်ႇၼင်ႇၵဝ်ႇ။ ၵဝ်ၶႃႈယွၼ်းႁႂ်ႈၸဝ်ႈႁဝ်း ဢဝ်မၼ်းၼၢင်းသူင်ႇၵႂႃႇၼင်ႇၽွင်းၶဵဝ်ၸဝ်ႈႁဝ်းၼၼ်ႉသေ ႁဝ်းသမ်ႉထုၵ်ႇမီးၽႅၼ်ၵၢၼ်ၸွမ်းထႅင်ႈဢၼ်ၼိုင်ႈ။ ဢဝ်ၼၢင်းယိင်းပဵၼ်ၶိူင်ႈၸႂ်ႉၼႆႉ ဢမ်ႇၸႂ်ႈၵၢၼ်ၽူႈၸၢႆးလီၼႆႁူႉယူႇၵေႃႈ ႁဝ်းၶႃႈဢမ်ႇမီးတၢင်းလိူၵ်ႈယဝ်ႉလူး။ လိူဝ်သေၼၼ်ႉ ယေႃးၵႃႇတၢင်းပဵၼ်ႁၢႆႉလူင် တေတူၵ်းမႃးထိုင်မိူင်းၵဵင်းသႅၼ်တႄႉယဝ်ႉလႄႈ ႁူႉၵႃႈၼၢင်းယိင်းၵေႃႈ တေလႆႈၽႄႁၢပ်ႇပုၼ်ႈၽွၼ်း ဢၼ်တေလိုပ်ႈလီတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝ သိုပ်ႇလၢတ်ႈၼႄလွင်ႈၽႅၼ်ၵၢၼ် သၢႆၸႂ်ယူႇၵူႈၵေႃႉ။ ၶုၼ်ပၢၼ်ၸင်ႇဝၢႆႇတူၺ်းသေထၢမ် ၸဝ်ႈၵဝ်ႇပဵၼ်ၽႂ်။ ၵေႃႉၼၼ်ႉၸင်ႇတွပ်ႇ ၵဝ်ၶႃႈပဵၼ်ၵူၼ်းမိူင်းၵဵင်းသႅၼ်ၼႆႉၼင်ႇၵဝ်ႇ၊ ၸိုဝ်ႈၵဝ်ပဵၼ်ၶုၼ်ၽဝ။ ၵဝ်ၶႃႈတႄႉႁူႉၸၵ်းၸဝ်ႈ ပဵၼ်ၶုၼ်ဢုပ်ႉပိူင်ႇႁဝ်းယူႇ၊ ၸဝ်ႈတႄႉတေဢမ်ႇႁူႉၸၵ်းၵဝ်ၶႃႈ။ ၸဵမ်မိူဝ်ႈလဵၵ်ႉၵဝ်ၶႃႈၵႂႃႇမီးၼႂ်းလိၼ်တၢင်ႇမိူင်း၊ မိူဝ်ႈလဵဝ်ၵဝ်ၶႃႈလႆႈႁူႉဝႃႈ ၽေးၶဵၼ်လူင်တူၵ်းထိုင်မိူင်းၵဵင်းသႅၼ်ယူႇယဝ်ႉ။ ၸဝ်ႈၵဵင်းသႅၼ်တေမီးတီႈၸႂ်ႉတိုဝ်းၵဝ်ၶႃႈယူႇ။ မိူင်းၵဵင်းသႅၼ်ၼႆႉလဵၵ်ႉၵေႃႈ ၸိူဝ်းပဵၼ်လႆႈယူႇၼၼ်ႉ ႁူႉတိုၼ်းတေထုၵ်ႇၸွႆႈၵၼ် ၵဵင်းသႅၼ်ၵူႈၵေႃႉ။ ၶုၼ်ပၢၼ်ယၵ်ႉတူၺ်းၶုၼ်ၽဝလီလီယဝ်ႉ ဝူၼ်ႉသွၼ်ႇဝႃႈ ၵူၼ်းၵေႃႉၼႆႉ ၵိုင်ႇပဵၼ်ၵေႃႉယုမ်ႇလႆႈယူႇၼႆ ၸင်ႇၸူဝ်းဢဝ်မၼ်းသေ ၼင်ႈဢုပ်ႇၵၼ်ယူႇတင်းၶိုၼ်း။ ၶုၼ်ၽဝၼႆႉ ပဵၼ်တႆးဢၼ်တိုၵ်ႉသွၵ်ႈႁႃလွၵ်းလၢႆးႁဵတ်းသၢင်ႈ တႃႇႁႂ်ႈလႆႈလွတ်ႈလႅဝ်းတႂ်ႈၶႄႇၼၼ်ႉၵေႃႉၼိုင်ႈ။ မၼ်းလႄႈပီႈဢၢႆႈမၼ်းသီၽွၼ်း လႆႈလူႉသုမ်းဢူႈၶႃမႃးၸဵမ်လဵၵ်ႉ။ ယွၼ်ႉဢမ်ႇမီးဢူႈယဝ်ႉလႄႈ ၶႃလႆႈၸွႆႈမႄႈႁဵတ်းၵၢၼ်တႃႇလဵင်ႉတွင်ႉၶႃတီႈၼႃး။ ဢၼ်ၶႃၼင်ႈဢုပ်ႇၵၼ်ယူႇမိူဝ်ႈလဵဝ်ၼႆႉ ပဵၼ်ၼႃးၶႃပီႈၼွင်ႉၼႆႉ တၢင်းၶႆႈၸႂ်ထိုင်ၶႃဢမ်ႇမိူၼ်ၵၼ်သေတႃႉၵေႃႈ ၶုၼ်ၽဝၼႆႉ ၶဝ်ႈၸႂ်ၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းမႃးၸဵမ်လဵၵ်ႉ။ မိူဝ်ႈပူၼ်ႉမႃး 20 ပီ ၽွင်းၸွမ်သိုၵ်းလူင်ၸူးၵေႃႇလႅင်း မႃးတိုၵ်းမိူင်းတႆးၼၼ်ႉ တိုၵ်ႉလဵၵ်ႉယူႇၵေႃႈ ပေႃးမၼ်းႁၼ်ၵူၼ်းလဵပ်ႈမႃးႁိမ်းၼႃးၶဝ်မိူဝ်ႈလႂ်ၵေႃႈ လုၵ်ႈဢွၼ်ႇၵေႃႉၼႆႉ တိုၼ်းထၢမ်လွင်ႈတႆးလႄႈၶႄႇတိုၵ်းၵၼ်တႃႇသေႇ။ မိူဝ်ႈလႂ်လႄႈငိၼ်းဝႃႈ ၸူးၵေႃႇလႅင်း ၽႅၼ်ၵၢၼ်ၵျႃႉၼႅၼ်ႇလႄႈ တႆးလႆႈတူၵ်းသုမ်းယဝ်ႉၼႆၼၼ်ႉ မၼ်းၵမ်တႃမိုဝ်းၵႅၼ်ႇၵႅၵ်ႉသေလၢတ်ႈဝႃႈ တႃႉၵဝ်ၵိူတ်ႇတဵမ်ၸဝ်ႈလႃႈ ၼႆတႃႇသေႇ။ ပီႈဢၢႆႈမၼ်းသီၽွၼ်းသမ်ႉ ၵပ်းသိုပ်ႇတိတ်းတေႃႇမႅၼ်ႈၸဝ်ႈမုၼ် ၸိူဝ်းၵႆႉလတ်းၽႅဝ်မႃးၵဵင်းသႅၼ်ၼၼ်ႉလႄႈ သီၽွၼ်းလႆႈဢုပ်ႇတေႃႇၶဝ်သေ မႅၼ်ႈမိူဝ်ႈၶုၼ်ၽဝဢုပ်ႇလၢတ်ႈဝႃႈ ပေႃးၵဝ်ယႂ်ႇမႃး ၵဝ်တေတိုၵ်းၶႄႇၼႆၸိုင် သီၽွၼ်းတွပ်ႇဝႃႈ ၶဝ်ၸိူဝ်းၵႆႉမႃးဢုပ်ႇပီႈၼၼ်ႉ လၢတ်ႈဝႃႈ တေဢမ်ႇလႆႈဢဝ်လၢႆးႁၢႆႉလၢႆးမိူၵ်ႈသေ တွပ်ႇတႅၼ်းၽႂ်ဝႃႈ ဝႃႈၼင်ႇၼႆ။ သင်ဝႃႈၶုၼ်ၽဝမုင်ႈႁၼ်သိုၵ်းၶႄႇလႄႈ လၢတ်ႈဝႃႈ ၵဝ်ၸင်းၶႄႇယွၼ်ႉမႃးမိူၵ်ႈတေႃႇတႆးၼႆၸိုင် သီၽွၼ်းသမ်ႉ ၵူၼ်းမေႃပိင်ႇၺႃႇၶဝ် လၢတ်ႈပီႈဝႆႉတႄႉ တေလႆႈႁၵ်ႉသေ မီးမဵတ်ႉတႃႇတေႃႇပိူၼ်ႈတႃႇသေႇ တေဢမ်ႇလႆႈၸင်းၽႂ် ဝႃႈၼႆၶိုၼ်း။ တၢင်းႁၼ်ထိုင်ၶႃဢမ်ႇမိူၼ်ၵၼ် ပိူင်ႈပႅၵ်ႇၵၼ်ၵေႃႈယႃႇ ၶႃလႆႈယူႇၸွမ်းၵၼ်သေ ၸွႆႈထႅမ်မႄႈၶဝ်ႁဵတ်းၼႃး ႁႃလဵင်ႉၶႃၼၼ်ႉယူႇ။ ဝၢႆးသေမႄႈၶႃလူႉႁၢႆတၢႆၵႂႃႇယဝ်ႉၼၼ်ႉ တေႃႉလင်ၵၼ်ဢွၵ်ႇၵႂႃႇၵေႃႉတၢင်းတၢင်း။ သီၽွၼ်းလၢတ်ႈတႄႉဝႃႈ မၼ်းတေၵႂႃႇၽၢႆႇတူၵ်းသိုဝ်ႈသိုဝ်ႈ တီႈမီးၽူႈမီးပိင်ႇၺႃႇ ႁူႉႁၼ်သင်ႇသွၼ်လွင်ႈလီၸူးမၼ်းလႆႈၼၼ်ႉ ဝႃႈၼႆ။ ၶုၼ်ၽဝတႄႉ ၵႂႃႇၽၢႆႇဢွၵ်ႇ မိူဝ်ႈၵႂႃႇၽႅဝ်ၸွမ်းတၢင်းတီႈၼိုင်ႈ မၼ်းၵႂႃႇႁူပ်ႉမႅၼ်ႈၶဵင်ႇၸဝ်ႈမိူင်းလႄႈ မၼ်းၸင်ႇၵိၼ်ႇၽၢႆႇၼႃႈၸဝ်ႈမိူင်းၼၼ်ႉဝႃႈ ၵဝ်ၶႃႈတေၵႂႃႇႁႃသွၼ်ပိင်ႇၺႃႇ သင်ဝႃႈမေႃႁူႉမႃးလၢႆးတွပ်ႇတႅၼ်းၽူႈၶဵၼ်ၶဝ်ၼၼ်ႉယဝ်ႉ ၶႃႈၸင်ႇတေမႃးၶိုၼ်း ၼႆသေဢွၵ်ႇၵႂႃႇ။ သီၽွၼ်းတႄႉ ဢမ်ႇႁိုင်ဢမ်ႇၼၢၼ်း ပဵၼ်ၸဝ်ႈမုၼ်သေ မႃးၶိုၼ်းတႄႇဝတ်ႉယူႇဝႆႉၼႂ်းထိူၼ်ႇ ဢၼ်မီးမႆႉယႂ်ႇတူၼ်ႈလူင် ၵူႈပိူင်တီႈလိၼ်မိူင်းလိုဝ်ႉ။ ၶုၼ်ၽဝတႄႉ ၸင်ႇႁႃၽႅဝ်ႁွတ်ႈမႃးလႆႈလၢႆဝၼ်းဢွၼ်ႇၵူၺ်း။ မႃးလႆႈငိၼ်းၶေႃႈၵႂၢမ်းဢၼ်ၶုၼ်ပၢၼ်လၢတ်ႈဝႃႈ တႆးတိုၼ်းတေတိုၵ်းၶိုၼ်း ၼႆယူႇၼႆႉၵူၺ်း။ ဝၢႆးသေလႆႈႁူႉငိၼ်းလွင်ႈဢၼ်ၶႄႇတဵၵ်းတဵင်ပေႉတႆးလၢႆးမႂ်ႇၼႆယဝ်ႉ ၶုၼ်ၽဝလၢတ်ႈဝႃႈ ၵဝ်ၶႃႈယၢမ်ႈယုမ်ႇယမ်ၶေႃႈတႅပ်းတတ်းၸဝ်ႈႁဝ်းၼႆႉ မၢၼ်ႇမႅၼ်ႈတႃႇၵူၼ်းမိူင်းယူႇတႄႉတႄႉ။ ၸႂ်ႈယဝ်ႉ ႁဝ်းတိုၼ်းတေလူဝ်ႇတိုၵ်းၶႄႇၶဝ်ယူႇယဝ်ႉ။ ၸူဝ်ႈႁဝ်းပႆႇတိုၵ်းၶဝ် ၼႂ်းပၢင်တိုၵ်းလူင်ၼၼ်ႉတႄႉ ႁဝ်းထုၵ်ႇပွႆႇၵူၼ်း 21 လိုပ်ႈတပ်ႉလီတုင်းၶျၢႆး ဢွၵ်ႇၵႂႃႇၼႂ်းမိူင်းလိုဝ်ႉႁဝ်းၼႆႉဢွၼ်တၢင်း။ ၶုၼ်ပၢၼ်ၶုၼ်လုၵ်ႉၸုၵ်းလၢတ်ႈ မႂ်းမႃးႁဵတ်းၽႆးလႅင်းႁိူဝ်ႈယႃႈပၼ်မၢၵ်ႇႁူဝ်ၸႂ် လပ်းသိင်ႇလူင်ၵဝ်ၼႆႉၵူၺ်းယူဝ်ႉ ၼႆသေ ပႆယၢင်ႈဢွၵ်ႇၵႂႃႇ။ ၶုၼ်ၽဝၸင်ႇၶုၼ်ၸၼ်ၶွပ်ႈမိုဝ်း ႁွင်ႉဢဝ်ၶိုၼ်းသေ ႁႂ်ႈမၼ်းသိုပ်ႇထွမ်ႇၵႂႃႇထႅင်ႈၶေႃႈၵႂၢမ်းမၼ်း။ ၵဵင်းသႅၼ်ၼႆႉ ၶုၼ်ၽဝသိုပ်ႇလၢတ်ႈဝႃႈ မိူဝ်ႈလဵဝ်မီးဝႆႉၼႂ်းၵႄႈယၢပ်ႇၽိုတ်ႇလူင်ယူႇ။ ၵဝ်ၶႃႈႁဵတ်းလႅင်းယွၵ်ႇၸႂ်ၸဝ်ႈၵူၺ်းဢမ်ႇၸႂ်ႈ၊ ၵဝ်ၶႃႈလၢတ်ႈၽႅၼ်ၵၢၼ်တႄႉတႄႉၶႃႈဢေႃႈ။ သင်ဝႃႈၽြႃးလူင်ၼိူဝ်ႁူဝ်ဢမ်ႇလိုမ်းပႅတ်ႈတႆးတႄႉ ႁဵတ်းႁိုဝ်ၵေႃႈ ၵူၼ်း 20 ၵေႃႉၼၼ်ႉ တေလမ်းလီတုင်းၶျၢႆးၶဝ် ဢွၵ်ႇမိူင်းၵႂႃႇလႆႈယူႇတႄႉတႄႉယဝ်ႉ။ ၵူၺ်းၼႃႇ ၽႅၼ်ၵၢၼ်ၼႆႉ တေလႆႈႁႂ်ႈၼွင်ႉယိင်းၸဝ်ႈႁဝ်းပႃးၸွမ်း။ မၼ်းၼၢင်းၼႆႉ ၸဵမ်ႁၢင်ႈၽၢင်လႅတ်းယၢင်ႇႁတ်းႁၢၼ်ၼႆႉ ၸိုဝ်ႈတိုၼ်းလိုဝ်းဝႆႉယဝ်ႉ။ ၶုၼ်ပၢၼ်ဝႃႈ မႂ်းမႃးလၢတ်ႈႁႂ်ႈၵဝ်ဢဝ်ၼွင်ႉယိင်းၵဝ်သႅင်ဝီးၼႆႉ တွၼ်ႈထိုင်လီတုင်းၶျၢႆးတႄႉ ဢမ်ႇၸႂ်ႈၼင်ႇၵဝ်ႇၼေႃႈ ၼႆလႄႈ ၼွင်ႉၵဝ်ၼႆႉ တၢင်းႁတ်းႁၢၼ်ၵေႃႈ ၶႄႉလႆႈၽူႈၸၢႆး၊ တၢင်းႁၢင်ႈလီၵေႃႈ ၶႄႉလႆႈၼၢင်းယိင်းယူႇၵူႈၵေႃႉ။ ၵူၺ်းၼႃႇ မိူဝ်ႈလဵဝ် ၵဝ်ႁူႉဝႃႈ ၼွင်ႉၵဝ်ႁၵ်ႉမႅၼ်ႈလၢမ်းၽုၼ်း ၽူႈၸၢႆးလိုဝ်ႉၵေႃႉၼိုင်ႈယဝ်ႉ။ မၼ်းၼၢင်းလႆႈႁူႉဝႆႉလွင်ႈၼွင်ႉလၢမ်းၽုၼ်း ၼၢင်းမူဝ်ၶမ်း ၶႃႈတူဝ်မၼ်းတၢႆၼႆလႄႈ မႂ်းထၢင်ႇဝႃႈ ၼွင်ႉၵဝ်တေဢဝ်တူဝ်မၼ်း ၵႂႃႇယွမ်းပၼ်လီတုင်းၶျၢႆးငၢႆႈငၢႆႈယူႇႁႃႉ။ ၶုၼ်ၽဝၸင်ႇလၢတ်ႈဝႃႈ ၸဝ်ႈႁဝ်း ႁၼ်ၽိတ်းၼိူဝ်ၶႃႈယဝ်ႉ၊ တေဢဝ်ၼၢင်းသႅင်ဝီး သူင်ႇႁူမ်ႈတီႈၼွၼ်းလီတုင်းၶျၢႆး ပိူင်လဵဝ်ၵူၺ်းလႄႈ တေပဵၼ်မႃးလႆႈၽွၼ်းလီ တႃႇတႆးၵဵင်းသႅၼ် တင်းသဵင်ႈၼႆၵေႃႈ ၶႃႈဢမ်ႇသွၼ်ႇၼင်ႇၵဝ်ႇ။ ၵဝ်ၶႃႈယွၼ်းႁႂ်ႈၸဝ်ႈႁဝ်း ဢဝ်မၼ်းၼၢင်းသူင်ႇၵႂႃႇ ၼင်ႇၽွင်းၶဵဝ်ၸဝ်ႈႁဝ်းၼၼ်ႉသေ ႁဝ်းသမ်ႉထုၵ်ႇမီးၽႅၼ်ၵၢၼ်ၸွမ်းထႅင်ႈဢၼ်ၼိုင်ႈ။ ဢဝ်ၼၢင်းယိင်းပဵၼ်ၶိူင်ႈၸႂ်ႉၼႆႉ ဢမ်ႇၸႂ်ႈၵၢၼ်ၽူႈၸၢႆးလီၼႆ ႁူႉယူႇၵေႃႈ ႁဝ်းၶႃႈဢမ်ႇမီးတၢင်းလိူၵ်ႈယဝ်ႉလူး။ လိူဝ်သေၼၼ်ႉ ယေႃးၵႃႇတၢင်းပဵၼ်ႁၢႆႉလူင် တေတူၵ်းမႃးထိုင်မိူင်းၵဵင်းသႅၼ်တႄႉယဝ်ႉလႄႈ ႁူႉၵႃႈၼၢင်းယိင်းၵေႃႈ တေလႆႈၽႄႁႃပုၼ်ႈၽွၼ်း ဢၼ်တေလိုပ်ႈလီတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝ သိုပ်ႇလၢတ်ႈၼႄလွင်ႈၽႅၼ်ၵၢၼ် တိုၼ်းတေတိုၵ်းၶိုၼ်းၼႆယူႇၼႆႉၵူၺ်း။ ဝၢႆးသေလႆႈႁူႉငိၼ်းလွင်ႈဢၼ်ၶႄႇတဵၵ်းတဵင်ပေႉတႆးလၢႆးမႂ်ႇၼႆယဝ်ႉ ၶုၼ်ၽဝလၢတ်ႈဝႃႈ ၵဝ်ၶႃႈယၢမ်ႈယုမ်ႇယမ်ၶေႃႈတႅပ်းတတ်းၸဝ်ႈႁဝ်းၼႆႉ မၢၼ်ႇမႅၼ်ႈတႃႇၵူၼ်းမိူင်းယူႇတႄႉတႄႉ။ ၸႂ်ႈယဝ်ႉ ႁဝ်းတိုၼ်းတေလူဝ်ႇတိုၵ်းၶႄႇၶဝ်ယူႇယဝ်ႉ။ ၸူဝ်ႈႁဝ်းပႆႇတိုၵ်းၶဝ် ၼႂ်းပၢင်တိုၵ်းလူင်ၼၼ်ႉတႄႉ ႁဝ်းထုၵ်ႇပွႆႇၵူၼ်း 21 လိုပ်ႈတပ်ႉလီတုင်းၶျၢႆး ဢွၵ်ႇၵႂႃႇၼႂ်းမိူင်းလိုဝ်ႉႁဝ်းၼႆႉဢွၼ်တၢင်း။ ၶုၼ်ပၢၼ်ၶုၼ်လုၵ်ႉၸုၵ်းလၢတ်ႈ မႂ်းမႃးႁဵတ်းၽႆးလႅင်းႁိူဝ်ႈယႃႈပၼ်မၢဝ်ႇႁူဝ်ၸႂ် လပ်းသိင်ႇလူင်ၵဝ်ၼႆႉၵူၺ်းယူဝ်ႉ ၼႆသေ ပႆယၢင်ႈဢွၵ်ႇၵႂႃႇ။ ၶုၼ်ၽဝၸင်ႇၶုၼ်ၸၼ်ၶွပ်ႈမိုဝ်း ႁွင်ႉဢဝ်ၶိုၼ်းသေ ႁႂ်ႈမၼ်းသိုပ်ႇထွမ်ႇၵႂႃႇထႅင်ႈၶေႃႈၵႂၢမ်းမၼ်း။ ၵဵင်းသႅၼ်ၼႆႉ ၶုၼ်ၽဝသိုပ်ႇလၢတ်ႈဝႃႈ မိူဝ်ႈလဵဝ်မီးဝႆႉၼႂ်းၵႄႈယၢပ်ႇၽိုတ်ႇလူင်ယူႇ။ ၵဝ်ၶႃႈႁဵတ်းလႅင်းယွၵ်ႇၸႂ်ၸဝ်ႈၵူၺ်းဢမ်ႇၸႂ်ႈ၊ ၵဝ်ၶႃႈလၢတ်ႈၽႅၼ်ၵၢၼ်တႄႉတႄႉၶႃႈဢေႃႈ။ သင်ဝႃႈၽြႃးလူင်ၼိူဝ်ႁူဝ် ဢမ်ႇလိုမ်းပႅတ်ႈတႆးတႄႉ ႁဵတ်းႁိုဝ်ၵေႃႈ ၵူၼ်း 20 ၵေႃႉၼၼ်ႉ တေလမ်းလီတုင်းၶျၢႆးၶဝ် ဢွၵ်ႇမိူင်းၵႂႃႇလႆႈယူႇတႄႉတႄႉယဝ်ႉ။ ၵူၺ်းၼႃႇ ၽႅၼ်ၵၢၼ်ၼႆႉ တေလႆႈႁႂ်ႈၼွင်ႉယိင်းၸဝ်ႈႁဝ်းပႃးၸွမ်း။ မၼ်းၼၢင်းၼႆႉ ၸဵမ်ႁၢင်ႈၽၢင်လႅတ်းယၢင်ႇႁတ်းႁၢၼ်ၼႆႉ ၸိုဝ်ႈတိုၼ်းလိုဝ်းဝႆႉယဝ်ႉ။ ၶုၼ်ပၢၼ်ဝႃႈ မႂ်းမႃးလၢတ်ႈႁႂ်ႈၵဝ်ဢဝ်ၼွင်ႉယိင်းၵဝ်သႅင်ဝီးၼႆႉ တွၼ်ႈထိုင်လီတုင်းၶျၢႆးတႄႉ ဢမ်ႇၸႂ်ႈၼင်ႇၵဝ်ႇၼေႃႈ ၼႆလႄႈ ၼွင်ႉၵဝ်ၼႆႉ တၢင်းႁတ်းႁၢၼ်ၵေႃႈ ၶႄႉလႆႈၽူႈၸၢႆး၊ တၢင်းႁၢင်ႈလီၵေႃႈ ၶႄႉလႆႈၼၢင်းယိင်းယူႇၵူႈၵေႃႉ။ ၵူၺ်းၼႃႇ မိူဝ်ႈလဵဝ် ၵဝ်ႁူႉဝႃႈ ၼွင်ႉၵဝ်ႁၵ်ႉမႅၼ်ႈလၢမ်းၽုၼ်း ၽူႈၸၢႆးလိုဝ်ႉၵေႃႉၼိုင်ႈယဝ်ႉ။ မၼ်းၼၢင်းလႆႈႁူႉဝႆႉလွင်ႈၼွင်ႉလၢမ်းၽုၼ်း ၼၢင်းမူဝ်ၶမ်း ၶႃႈတူဝ်မၼ်းတၢႆၼႆလႄႈ မႂ်းထၢင်ႇဝႃႈ ၼွင်ႉၵဝ်တေဢဝ်တူဝ်မၼ်း ၵႂႃႇယွမ်းပၼ်လီတုင်းၶျၢႆး ငၢႆႈငၢႆႈယူႇႁႃႉ။ ၶုၼ်ၽဝၸင်ႇလၢတ်ႈဝႃႈ ၸဝ်ႈႁဝ်း ႁၼ်ၽိတ်းၼိူဝ်ၶႃႈယဝ်ႉ၊ တေဢဝ်ၼၢင်းသႅင်ဝီး သူင်ႇႁူမ်ႈတီႈၼွၼ်းလီတုင်းၶျၢႆး ပိူင်လဵဝ်ၵူၺ်းလႄႈ တေပဵၼ်မႃးလႆႈၽွၼ်းလီ တႃႇတႆးၵဵင်းသႅၼ် တင်းသဵင်ႈၼႆၵေႃႈ ၶႃႈဢမ်ႇသွၼ်ႇၼင်ႇၵဝ်ႇ။ ၵဝ်ၶႃႈယွၼ်းႁႂ်ႈၸဝ်ႈႁဝ်း ဢဝ်မၼ်းၼၢင်းသူင်ႇၵႂႃႇ ၼင်ႇၽွင်းၶဵဝ်ၸဝ်ႈႁဝ်းၼၼ်ႉသေ ႁဝ်းသမ်ႉထုၵ်ႇမီးၽႅၼ်ၵၢၼ်ၸွမ်းထႅင်ႈဢၼ်ၼိုင်ႈ။ ဢဝ်ၼၢင်းယိင်းပဵၼ်ၶိူင်ႈၸႂ်ႉၼႆႉ ဢမ်ႇၸႂ်ႈၵၢၼ်ၽူႈၸၢႆးလီၼႆ ႁူႉယူႇၵေႃႈ ႁဝ်းၶႃႈဢမ်ႇမီးတၢင်းလိူၵ်ႈယဝ်ႉလူး။ လိူဝ်သေၼၼ်ႉ ယေႃးၵႃႇတၢင်းပဵၼ်ႁၢႆႉလူင် တေတူၵ်းမႃးထိုင်မိူင်းၵဵင်းသႅၼ်တႄႉယဝ်ႉလႄႈ ႁူႉၵႃႈၼၢင်းယိင်းၵေႃႈ တေလႆႈၽႄႁႃပုၼ်ႈၽွၼ်း ဢၼ်တေလိုပ်ႈလီတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝ သိုပ်ႇလၢတ်ႈၼႄလွင်ႈၽႅၼ်ၵၢၼ် ယူႇၵူႈၵေႃႉ။ ၵူၺ်းၼႃႇ မိူဝ်ႈလဵဝ် ၵဝ်ႁူႉဝႃႈ ၼွင်ႉၵဝ်ႁၵ်ႉမႅၼ်ႈလၢမ်းၽုၼ်း ၽူႈၸၢႆးလိုဝ်ႉၵေႃႉၼိုင်ႈယဝ်ႉ။ မၼ်းၼၢင်းလႆႈႁူႉဝႆႉလွင်ႈၼွင်ႉလၢမ်းၽုၼ်း ၼၢင်းမူဝ်ၶမ်း ၶႃႈတူဝ်မၼ်းတၢႆၼႆလႄႈ မႂ်းထၢင်ႇဝႃႈ ၼွင်ႉၵဝ်တေဢဝ်တူဝ်မၼ်း ၵႂႃႇယွမ်းပၼ်လီတုင်းၶျၢႆး ငၢႆႈငၢႆႈယူႇႁႃႉ။ ၶုၼ်ၽဝၸင်ႇလၢတ်ႈဝႃႈ ၸဝ်ႈႁဝ်း ႁၼ်ၽိတ်းၼိူဝ်ၶႃႈယဝ်ႉ၊ တေဢဝ်ၼၢင်းသႅင်ဝီး သူင်ႇႁူမ်ႈတီႈၼွၼ်းလီတုင်းၶျၢႆး ပိူင်လဵဝ်ၵူၺ်းလႄႈ တေပဵၼ်မႃးလႆႈၽွၼ်းလီ တႃႇတႆးၵဵင်းသႅၼ် တင်းသဵင်ႈၼႆၵေႃႈ ၶႃႈဢမ်ႇသွၼ်ႇၼင်ႇၵဝ်ႇ။ ၵဝ်ၶႃႈယွၼ်းႁႂ်ႈၸဝ်ႈႁဝ်း ဢဝ်မၼ်းၼၢင်းသူင်ႇၵႂႃႇ ၼင်ႇၽွင်းၶဵဝ်ၸဝ်ႈႁဝ်းၼၼ်ႉသေ ႁဝ်းသမ်ႉထုၵ်ႇမီးၽႅၼ်ၵၢၼ်ၸွမ်းထႅင်ႈဢၼ်ၼိုင်ႈ။ ဢဝ်ၼၢင်းယိင်းပဵၼ်ၶိူင်ႈၸႂ်ႉၼႆႉ ဢမ်ႇၸႂ်ႈၵၢၼ်ၽူႈၸၢႆးလီၼႆ ႁူႉယူႇၵေႃႈ ႁဝ်းၶႃႈဢမ်ႇမီးတၢင်းလိူၵ်ႈယဝ်ႉလူး။ လိူဝ်သေၼၼ်ႉ ယေႃးၵႃႇတၢင်းပဵၼ်ႁၢႆႉလူင် တေတူၵ်းမႃးထိုင်မိူင်းၵဵင်းသႅၼ်တႄႉယဝ်ႉလႄႈ ႁူႉၵႃႈၼၢင်းယိင်းၵေႃႈ တေလႆႈၽႄႁႃပုၼ်ႈၽွၼ်း ဢၼ်တေလိုပ်ႈလီတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝ သိုပ်ႇလၢတ်ႈၼႄလွင်ႈၽႅၼ်ၵၢၼ် ႁဝ်းသမ်ႉထုၵ်ႇမီးၽႅၼ်ၵၢၼ်ၸွမ်းထႅင်ႈဢၼ်ၼိုင်ႈ။ ဢဝ်ၼၢင်းယိင်းပဵၼ်ၶိူင်ႈၸႂ်ႉၼႆႉ ဢမ်ႇၸႂ်ႈၵၢၼ်ၽူႈၸၢႆးလီၼႆ ႁူႉယူႇၵေႃႈ ႁဝ်းၶႃႈဢမ်ႇမီးတၢင်းလိူၵ်ႈယဝ်ႉလူး။ လိူဝ်သေၼၼ်ႉ ယေႃးၵႃႇတၢင်းပဵၼ်ႁၢႆႉလူင် တေတူၵ်းမႃးထိုင်မိူင်းၵဵင်းသႅၼ်တႄႉယဝ်ႉလႄႈ ႁူႉၵႃႈၼၢင်းယိင်းၵေႃႈ တေလႆႈၽႄႁႃပုၼ်ႈၽွၼ်း ဢၼ်တေလိုပ်ႈလီတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝ သိုပ်ႇလၢတ်ႈၼႄလွင်ႈၽႅၼ်ၵၢၼ် ၵေႃႈ တေလႆႈၽႄႁႃပုၼ်ႈၽွၼ်း ဢၼ်တေလိုပ်ႈလီတုင်းၶျၢႆးၼႆႉယူႇၶႃႈ။ ဝၢႆးသေၶုၼ်ၽဝ သိုပ်ႇလၢတ်ႈၼႄလွင်ႈၽႅၼ်ၵၢၼ်